ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ဢတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ၼႂ်းၶၢဝ်းယၢမ်း ၼိုင်ႈ 6 မူင်း ပၢႆၶမ်ႈ တေႃႇထိုင် 8 မူင်း ၼႂ်းၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇၼႆႉ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ ၼင်ႇလႄႈ ဢပႄႇသီႇၽုမ်ႇမိၼၼ်ႉ တေပိၵ်ႉပႅတ်ႈလႄႈ ယဝ်ႉၵေႃႈ ပတူၼိပ်ႉပၢၼ်ႇၼၼ်ႉ တေပိုတ်ႇ။ ဢၼ်ၼႆႉပဵၼ်ပဝ်ႉမၢႆဢၼ်သုင်သုတ်း တီႈဢၼ်ႁဝ်းဝႃႈ လႆႈဝၢင်းဝဵၵ်ႈဝၢင်းၵၢၼ် ဝၢင်းႁေႃဝၢင်းႁိူၼ်း ဝၢင်းႁႆႈဝၢင်းသူၼ်ဝၢင်းၼႃးယဝ်ႉၼႆၵေႃႈ ၸုၼ်ႉၽႃႇဝၢင်းၵူႈၸိူဝ်ႉၵူႈလွင်ႈ ၼႂ်းၶၢဝ်းတၢင်း 11 ဝၼ်းၼႆႉၼႆၵေႃႈ လႆႈမႃးသွၵ်ႈတႄႇ သုၵ်ႈတူဝ်သုၵ်ႈၸႂ်ၼႆႉၼႃႇ ပေႃးပွင်ႇ သွၵ်ႈတႄႇၼႆႉ ပွင်ႇဝႃႈ ႁဝ်းမႃးဢၢပ်ႇၼမ်ႉဝႃႈ။ ဢၼ်ႁဝ်းမႃးၵမ်သိၼ်ၵမ်ထမ်းၼႆႉ ဢၵျူဝ်းမၼ်းၼႆႉ ၼမ်ၼႃႇဝႃႈ။ ဢၼ်ႁဝ်းမႃးၵမ်သိၼ်ၼၼ်ႉဝႃႈၼၼ်ႉ မၼ်းတေႃႇတေႃႇငၢႆႈငၢႆႈၼႃႇၵေႃႈ မၼ်းၸႂ်ႈသိၼ်ပိူင်ၼိုင်ႈပိူင်လဵဝ်ၵူၺ်းၼႆႉၼႃႇ။ သမႃႇထိၼႆႉၵေႃႈ ႁဝ်းၵေႃႈလႆႈႁဵတ်း၊ ဝိပသ်သၼႃႇၼႆႉ ႁဝ်းၵေႃႈလႆႈႁဵတ်း။ ဢၼ်ၼႆႉမၼ်းပဵၼ်သဵၼ်ႈတၢင်း တႃႇတေလႆႈမၵ်ႉတြႃး ၽူဝ်ႇတြႃးဝႃႈ။ ၸင်ႇဝႃႈ ပုတ်ႉထၶၢၼ်းၽြႃးပဵၼ်ၸဝ်ႈဝႃႈ သဵၼ်ႈတၢင်းတႃႇတေလႆႈမၵ်ႉလႆႈၽူဝ်ႇတြႃးၼၼ်ႉၼႆႉ တေလႆႈယၢင်ႈၸွမ်း ဢရိယမၵ်ႉၵပႅတ်ႇပိူင်၊ ဢဝ်ပိင်ႇၺႃႇ ဢွၼ်ႁူဝ်ထူၼ်ႈၼႃႈ၊ ဢဝ်သိၼ်သီႇလ ၵိုၵ်းတၢမ်ၸွမ်း၊ ဢဝ်သမႃႇထိ ၼႃႇ ၼုၼ်ၸွမ်းၼႆႉ ၸင်ႇလႆႈႁွင်ႉဝႃႈ ပဵၼ်ပိင်ႇၺႃႇ သီႇလ သမႃႇထိ။ ၼႂ်းပိင်ႇၺႃႇၼၼ်ႉ မၼ်းပဵၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ တၢင်းလၢတ်ႈမၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်ဢၼ်ႁဵတ်းယူႇၼႆႉၼႆၵေႃႈ မၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝၼႆၵေႃႈ ၵၢၼ်လဵင်ႉဢသၢၵ်ႈသၢႆၸႂ်ၼႆၵေႃႈ မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ၊ သမ်ႇမႃႇသတိၼႆႉ တိုၼ်ႇႁူႉတူဝ်ယူႇမၢၼ်ႇမႅၼ်ႈ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈမၢၼ်ႇမႅၼ်ႈ။ ဢၼ်ၼႆႉဝႃႈ ပိင်ႇၺႃႇ သီႇလ သမႃႇထိဝႃႈ။ သိၼ်သီႇလၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ဝႃႈ။ မိူၼ်ႁဝ်း ပေႃးႁဝ်းႁွၼ်ႉႁဝ်းမႆႈမႃးၼႆႉ ၼႆႉႁဝ်းဢၢပ်ႇၼမ်ႉၵေႃႈ ၵတ်းယဵၼ်ၼေႃႈလူး။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးသွၵ်ႈတႄႇသိၼ်ၼႆႉၼႆႉ ၵႂၢမ်းတႆးၼႆႉ ၶဝ်ဝႃႈသွၵ်ႈတႄႇ။ ပေႃးပွင်ႇၵႂၢမ်းၽၢႆႇမိူင်းၽၢႆႇၶိုၼ်ႁဝ်းတႄႉၵေႃႈ တေလႆႈဝႃႈႁိုဝ်လႃႇ၊ တေလႆႈဝႃႈမႃးပွတ်ႈသုၵ်ႈသီတူဝ်ၸႂ် မိူၼ်မႃးလၢင်ႉဢၢပ်ႇၼမ်ႉၼၼ်ႉၼႃႇၼေႃႈ။ ပေႃးမၼ်းမႆႈမႃး ႁဝ်းဢၢပ်ႇၼမ်ႉၵတ်းယဵၼ်ၼေႃႈ။ မၼ်းမီးဢၵျူဝ်းၼမ်ၼႃႇဝႃႈ တေႃႇၼင်ႇၶိုၼ်းလဵဝ်ၵူၺ်းၵေႃႈ ဢၵျူဝ်းမၼ်းၼႆႉ ၼမ်ဝႃႈၼမ်ဝႃႈ။ ဢၼ်ၼႆႉႁဝ်းဢဝ်တင်း 11 ၼႃႇ တင်း 10 ၶိုၼ်းၼၼ်ႉဝႃႈၼႆႉ ၶႅၼ်းတေႁႃတေဝႃႈမၼ်းမီးဢႃႈ။ ဢၵျူဝ်းတႃႇ ဢၵျူဝ်းသီႇလၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ဝႃႈ။ ဢၵျူဝ်းၶွင်သမႃႇထိၼၼ်ႉၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ။ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ဢမ်ႇပႆႇႁူႉ ဢမ်ႇပႆႇပွင်ႇ ဢမ်ႇပႆႇၸႅင်ႈလႅင်းၸႂ်သင်တိူဝ်ႉ ၵတ်းၵတ်းယဵၼ်ယဵၼ်သီႇသီႇဝႆႉ။ ဢမ်ႇမီးဢၼ်မႃးယႃႉမႃးၵဝ်း ဢမ်ႇမီးဢၼ်မႃးဢူၼ်မႃးမေႃးၼၼ်ႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်။ ဢၼ်ၼႆႉ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ၊ ၸႂ်ဢမ်ႇၽုင်ႇဢမ်ႇပိဝ် ၸႂ်ဢမ်ႇဝႃႈဢမ်ႇယွင်ႇဝႃႈ။ သမႃႇထိၼႆႉ ၵူၺ်းၵႃႈ သမႃႇထိၼႆႉ မၼ်းၸႅၵ်ႇၽႄဝႆႉပဵၼ်သၢမ်ပုၼ်ႈ၊ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိဝႃႈ။ သမ်ႇမႃႇဝႃႇယႃႇမၼႆႉ တၢင်းၶတ်းၸႂ်မၢၼ်ႇမႅၼ်ႈဝႃႈ။ ဢထိထၢၼ်ႇမၢၼ်ႇမႅၼ်ႈၼႆၵေႃႈဝႃႈ၊ ဝီႇရိယၼႆၵေႃႈဝႃႈ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ပဵၼ်ႁိုဝ်ၵေႃႈယဝ်ႉၼႆႉ ၵဝ်တေဢမ်ႇလုၵ်ႉပၢႆႈ၊ ပဵၼ်ႁိုဝ်ၵေႃႈ ၵဝ်တေယူႇတီႈၼႆႈဢႃႈ။ ၼင်ႇႁိုဝ်ၶႆႇမၼ်းပေႃးတေတႅၵ်ႇမိူၼ်ၵၼ် ၵႆႇငွၼ်းၶႆႇၼၼ်ႉၼႃႇၼေႃႈ၊ ၵဝ်တေယူႇတီႈၼႆႈ ၵဝ်တေဢမ်ႇလုၵ်ႉၵႂႃႇတၢင်းလႂ်ယဝ်ႉၼႆ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၼႆႉပိူၼ်ႈႁွင်ႉဝႃႈ သမ်ႇမႃႇဝႃႇယႃႇမ ဝႃႈၼၼ်။ သမ်ႇမႃႇသတိၼႆႉ ထိင်းတူဝ်ထိင်းၸႂ်ႁႂ်ႈလႆႈ။ ယႃႇပေၵုမ်ႇၵႃႈၸႂ်ၽူင်ႉၸႂ်ပိဝ်ယူႇ၊ ယႃႇပေၵုမ်ႇၵႃႈဝူၼ်ႉၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်။ ဝူၼ်ႉလွင်ႈဢၼ်တီႈမၼ်းဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ဢမ်ႇတူဝ်ႈ ႁဵတ်းပွၵ်ႈၼၼ်ႉ။ ဢၼ်ၼႆႉၵေႃႈ ၵိုတ်းပႅတ်ႈၵမ်းၼိုင်ႈၵွၼ်ႇဝႃႈ၊ ယႃႇပေဝူၼ်ႉၵႂႃႇ တီႈဢၼ်မၼ်းဢမ်ႇမီးဢၵျူဝ်းၽွၼ်းလီသင်ၼၼ်ႉ။ ၵူၺ်းၵႃႈ ႁႂ်ႈႁူႉဢၼ်တၼ်းၸွမ်းမၼ်းၼၼ်ႉၼႃႇ။ ဢေႃႈ မိူဝ်ႈလဵဝ်ၼႆႉ ၵဝ်ႁဵတ်းၵၢၼ်ဝိပသ်သၼႃႇၼႆ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ႁိုဝ် မိူၼ်ၵူၼ်းတၢႆဝႃႈၼၼ်၊ ႁဝ်းၵေႃႈဝူၼ်ႉတၢင်းလင်တိၵ်းတိၵ်း ဢမ်ႇမီးယဝ်ႉသုတ်းဢေႇပွၵ်ႈၼၼ်ႉ။ ဢဝ်လွင်ႈၵူၼ်းတၢႆမႃးဝူၼ်ႉတိၵ်းတိၵ်းဝႃႈ၊ မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈထင်ယဵဝ်ႈၼင်ႇၵဝ်ႇဝႃႈ။ ၶွင်ဢေႇသဵတ်ႇ ၶွင်ဝူၺ်ႇ ၶွင်ႁၢင်ႈ ၶွင်ၸႃႉ ၸိူဝ်းၼၼ်ႉ မၼ်းတူၵ်းလၼ်ႇလူင်းၼႂ်းၶုမ်ၼၼ်ႉ ၽႂ်ၵေႃႈဢမ်ႇၶႂ်ႈႁၼ်ဢႃႈ၊ ၽႂ်ၵေႃႈဢမ်ႇၶႂ်ႈဢဝ်မႃးႁဵတ်းသင်ဢႃႈ။ ဝႆႉၸႂ်မိူၼ်ၸိူင်ႉၼၼ်ဝႃႈ။ ပေႃးႁဝ်းဝူၼ်ႉတၢင်းလင်ၼၼ်ႉ ၵေႃႈၼႆ ပေႃးၸဵၼ်းၸႃးဝူၼ်ႉလွင်ႈတၢင်းၼႃႈၼၼ်ႉၼႆ မၼ်းတေႁူႉၵေႃႈဢမ်ႇၸႂ်ႈ၊ မိူဝ်ႈၽုၵ်ႈမႃးတေပဵၼ်ႁိုဝ်၊ မိူဝ်ႈႁိုဝ်းမိူဝ်ႈၼိုင်ႈ ဝူင်ႈၼႃႈ လိူၼ်ၼႃႈ ပီၼႃႈမႃးၼႆႉ တေပဵၼ်ႁိုဝ်။ ႁဝ်းၵေႃႈၵုမ်ႇၵႃႈဝူၼ်ႉလွင်ႈတၢင်းၼႃႈတိၵ်းတိၵ်းၼႆၵေႃႈ မၼ်းပိူင်ႈမိူၼ်ၼင်ႇၵူၼ်းၼွၼ်းလပ်းဝႃႈ။ တူၺ်းလေႃႈ ႁဝ်းဝူၼ်ႉၵႂႃႇ ထိုင်မိုၼ်းတႃမႃး သမ်ႉဢမ်ႇမီးသင်တႄႉၼႃႇ၊ လႆႈၵႃႈဝူၼ်ႉလွၵ်ႇလွၵ်ႇလၢႆလၢႆၵူၺ်းလူးၼၼ်ႉ။ ၵေႃႈၼႆ သမ်ႉၼင်ႈယူႇ မႃးယူႇသေ တြႃးၼႆႉ မၼ်းမႃးတီႈၸႂ်ၵေႃႈ ပဵၼ်တြႃးၼင်ႇၵဝ်ႇ၊ မၼ်းမႃးတီႈတူဝ်ၵေႃႈ ပဵၼ်တြႃးၼင်ႇၵဝ်ႇ၊ မၼ်းမႃးတီႈၸဵပ်းၼႆႉၵေႃႈ ပဵၼ်တြႃးၼင်ႇၵဝ်ႇ။ ႁႂ်ႈႁဝ်းႁၼ်ယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝၢင်းလႆႈဝႃႈ၊ ဢမ်ႇၸႂ်ႈဝႃႈ ႁၼ်ယူႇၸိူင်ႉၼၼ်ၵေႃႈ ဢမ်ႇဝူၼ်ႉ၊ တူၺ်းယူႇၸိူင်ႉၼၼ်ၵေႃႈ ဢမ်ႇမီးယဝ်ႉ ဢီႈပွၵ်ႈၼၼ်ႉၼႃႇ၊ ၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႃႇ။ ၼၼ်ႉၵေႃႈ မိူၼ်ႁိုဝ် မၢင်ပွၵ်ႈသမ်ႉဝူၼ်ႉယူႇ၊ မၼ်းဝူၼ်ႉပူၼ်ႉတီႈပူၼ်ႉတႃႈပူၼ်ႉတၢင်းပႅတ်ႈဢႃႈ။ ဢၼ်မၼ်းမီးတႄႉယူႇ မိူဝ်ႈၽွင်းယၢမ်းမိူဝ်ႈလဵဝ်ၼႆႉ မၼ်းသမ်ႉမႃးၶႂ်ႈႁၼ် မႃးၶႂ်ႈဝူၼ်ႉ။ မိူဝ်ႈလဵဝ်ၼႆႉ ႁဝ်းတိုၵ်ႉယူႇတီႈဝိႁၢၼ် ၼႂ်းၽြႃးထၢတ်ႈၸွမ်ၼၢၵ်ႈၼႆႉၼႆႉ တူဝ်ႁဝ်းတႄႉယူႇတီႈၼႆႈယူႇ၊ ၵူၺ်းၵႃႈ ၸႂ်ႁဝ်းၼႆႉ ၵႂႃႇပေႃးၸွတ်ႇဢႃႈ၊ မၼ်းဝႆးၼႃႇလူး ၸႂ်ၼႆႉ။ ၵမ်းၶႂ်ႈၵႂႃႇမိူင်းထႆးၵေႃႈ ၵမ်းၵေႃႈထိုင်ယဝ်ႉဢႃႈ၊ ၶႂ်ႈၵႂႃႇမိူင်းမၢၼ်ႈၵေႃႈ ၵမ်းၵေႃႈထိုင်ယဝ်ႉဢႃႈ၊ ဝႆးတၢၼ်ႇၼၼ်ႉလူး။ ႁႂ်ႈႁဝ်းပေႃးတိုၼ်ႇႁူႉတူဝ်ဝႆႉသေႇသေႇဝႃႈ ဢေႃႈ မိူဝ်ႈလဵဝ်ၼႆႉ ၵဝ်ယူႇတီႈၼႆႈ ၵဝ်မႃးၶဝ်ႈဢထုၵ်ႈတြႃး ၵဝ်ဢမ်ႇထုၵ်ႇတီႈဝူၼ်ႉလွင်ႈဢၼ်မီးၼမ်ႉမီးတူဝ် ဢမ်ႇမီးပရယူတ်ႇၸၼသင် ဢမ်ႇမီးဢၵျူဝ်းသင်ၼႆ သမ်ႉၶိုၼ်းလူဝ်ႇမႄးသွၼ်တူဝ်သွၼ်ၸႂ်ဝႃႈ ၸႂ်ႈဝႃႈ ႁႂ်ႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ဢႃႈ။ ဝူၼ်ႉယူႇၵႃႈဝႃႈၵႃႈပဵၼ် သမ်ႉမႃးႁၼ်ၼႆၼႆႉ ပွင်ႇဝႃႈၵူၼ်းတႃမွတ်ႇဝႃႈ။ ၵမ်းၼႆႉႁၼ်ယူႇဢမ်ႇဝူၼ်ႉၼႆၵေႃႈ သမ်ႉပဵၼ်ၵူၼ်းတႃမွတ်ႇၼင်ႇၵဝ်ႇဢႃႈ။ ၵႂၢမ်းပႃႇလိၼႆႉ ႁွင်ႉဝႃႈႁိုဝ်ၼႆ ႁွင်ႉဝႃႈ ဢဝိၸႃႇဝႃႈ။ ဢဝိၸႃႇဝႃႈၼၼ်ႉ ထမ်းမီးဢမ်ႇႁၼ် ထမ်းၸႂ်ႈၼႆၵေႃႈ ဢမ်ႇႁူႉဢႃႈ။ ထမ်းၼႆႉ မၼ်းမႃးၵိူတ်ႇ မၼ်းမႃးပျႃးယူႇယဝ်ႉဢႃႈ။ မၼ်းႁႂ်ႈႁဝ်းတူၺ်းယူႇယဝ်ႉဢႃႈ၊ ၵူၺ်းၵႃႈ ႁဝ်းသမ်ႉဢမ်ႇဝူၼ်ႉလႆႈ။ ဢၼ်ႁဝ်းဝူၼ်ႉယူႇ ႁဝ်းသမ်ႉမႃးႁၼ်လႆႈၼၼ်ႉ ၼၼ်ႉပွင်ႇဝႃႈ ဢဝိၸႃႇဝႃႈ။ ပေႃးၵႂၢမ်းပႃႇလိ ပႃႇလိၼႆႉ မၼ်းလီထွမ်ႇဢဝ်ၼေႃႈ ဢဝိၸႃႇ။ ပေႃးၵႂၢမ်းမၢၼ်ႈၼၼ်ႉ ဢဝႃႈ၊ ဢီႈသင်ဢလႃႇ လူႇဢဝႃႈ။ ပေႃးၵႂၢမ်းတႆးၼႆႉဝႃႈ ၵႂၢမ်းတႆးၼႆႉဝႃႈႁိုဝ် ငိူဝ်ႈဝႃႈ။ ပွင်ႇဝႃႈၸိူင်ႉၼၼ်ဝႃႈ။ ပေႃးၵႂၢမ်းၶိုၼ်ႈသမ်ႉႁွင်ႉဝႃႈ ငၢဝ်းၼႆဝႃႈ။ ၵႂၢမ်းထႆးသမ်ႉႁွင်ႉဝႃႈ ငူဝ်ႉၼႆဝႃႈ။ မၼ်းပဵၼ်တူဝ်လဵဝ်ၵၼ်ၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၵႂၢမ်းပႃႇလိသမ်ႉႁွင်ႉဝႃႈ ဢဝႃႈ။ ပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ႁၼ်ယူႇဢမ်ႇဝူၼ်ႉ ဝူၼ်ႉယူႇဢမ်ႇႁၼ်ၼၼ်ႉ မိူၼ်ၵူၼ်းငိူဝ်ႈဝႃႈ။ ႁဝ်းၵေႃႈဢမ်ႇၶႂ်ႈပဵၼ်ၼင်ႇၵဝ်ႇ ယွၼ်ႉၵူၼ်းငိူဝ်ႈတႄႉ ယႃႇပေငိူဝ်ႈၼႃႇ၊ ပဵၼ်ႁိုဝ်ၵေႃႈ ႁိုင်လႅတ်းဢိတ်းၼိုင်ႈ။ ႁဝ်းငိူဝ်ႈမၼ်းၼမ်ၼႃႇ။ ၵွပ်ႈပိူဝ်ႈႁဝ်းငိူဝ်ႈယူႇၼႆလႄႈ ႁဝ်းမႃးၵိူတ်ႇယူႇၼႆႉ။ ပေႃးႁဝ်းဢမ်ႇမီးၼမ်ႉငိူဝ်ႈ ႁဝ်းၵေႃႈႁၢႆဢဝ်ဢႃႈ။ ၵွပ်ႈပိူဝ်ႈသင်ၼႆ မၼ်းမီးလွင်ႈမီးတၢင်းမၼ်းၼင်ႇၵဝ်ႇ၊ ဢမ်ႇၸႂ်ႈလႃႈလီႈဢဝ်မႃးလၢတ်ႈမႃးဝႃႈၼင်ႇၵဝ်ႇ။ ၵွပ်ႈပိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆ ၵွပ်ႈပိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆ ၵွပ်ႈပိူဝ်ႈမိူဝ်ႈဢၼ်မၼ်းၸဝ်ႈလႆႈသပ်ႉပၺ်ႇၺုတၺၢၼ်ႇ ယူႇတီႈလႂ်ၸဵတ်းတီႈ ၸဵတ်းတီႈၼၼ်ႉ ပိူၼ်ႈႁွင်ႉဝႃႈ သတ်ႉတႁ တင်းၸဵတ်းဝႃႈ၊ ဢၼ်ႁဝ်းလႆႈႁဵတ်းဝႆႉတီႈတၢင်းၼွၵ်ႈၼၼ်ႉၼႃႇ။ ပထမ ပေႃးထိပၼ်ႇလင်ႇၵင်ႇ တုတိယင်ႇ ဢၼိမိတ်ႉသၵင်ႇ တတိယင်ႇ ၸင်ႇၵင်ႇမင်ႇသေႇထင်ႇၼႃႇ။ ဢၼ်မၼ်းမီးဝႆႉတၢင်းၼွၵ်ႈဢႃႈ။ ယူႇတီႈလႂ်ၼိုင်ႈ 7 ဝၼ်း 7 ဝၼ်းၼႃႇ သူၺ်ႇဝိမုတ်ႉတိဝႃႈ ဢမ်ႇၵိၼ်ၶဝ်ႈဝႃႈ၊ တီႈလႂ် 7 ဝၼ်း 7 ဝၼ်းၼၼ်ႉ။ ယွၼ်ႉပိူဝ်ႈၼၼ်ၼႆလႄႈ ၵႅၼ်ႇၸဝ်ႈၸင်ႇလႆႈမႃးဝူၼ်ႉၶူၼ်ႉၶႆႈတူၺ်း ဢၽိထမ်ႇမႃႇၼႆသင်၊ ဝူၼ်ႉၶူၼ်ႉၶႆႈတူၺ်း ပတိၸ်ႉၸသမုပ်ႉပၢတ်ႈၼႆသင် ၼႆဝႃႈ။ ဢေႃႈ ၼႆႉ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုတၺၢၼ်ႇမႃး မိူဝ်ႈလိူၼ် 6 မူၼ်းၼၼ်ႉ ပေႃးၽၢႆႇၶိုၼ်ႁဝ်းၼႆႉၵေႃႈ မၼ်းပဵၼ်လိူၼ် 7 မူၼ်းၼၼ်ႉၼႃႇ။ ပေႃးပဵၼ်ၽၢႆႇၶိုၼ် ၸင်ႇတေဢိူၼ်ႈပၢၵ်ႇဢွၵ်ႇသဵင်ႁင်းၵူၺ်းဝႃႈ ဢေႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ ဝႃႈ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆလႄႈ ႁဵတ်းႁႂ်ႈႁဝ်းလႆႈၵိူတ်ႇၵိူတ်ႇတၢႆတၢႆ မီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈဢီႈပွၵ်ႈၼႆႉ။ ဢၼ်ႁဝ်းလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆၼၼ်ႉ ၸင်ႇတေႁွင်ႉဝႃႈ ဢဝိၸ်ႉၸႃႇဝႃႈ။ ပေႃးဝႃႈၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉၼႆ ၵွပ်ႈပိူဝ်ႈမီးဢဝိၸ်ႉၸႃႇ ၵွပ်ႈပိူဝ်ႈႁၼ်ၽိတ်းၼၼ်ႉၼႃႇ ဢဝိၸ်ႉၸႃႇၼၼ်ႉ ၵွပ်ႈပိူဝ်ႈႁၼ်ၽိတ်းၼႆလႄႈ ၸင်ႇတေလႆႈၶွင်ၽိတ်းၼၼ်ႉၼႃႇ ဢဝိၸ်ႉၸႃႇၼႆႉ။ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇၼႆႉ ၵွပ်ႈပိူဝ်ႈဢမ်ႇမီးဢဝိၸ်ႉၸႃႇ ၸင်ႇတေမီးသင်ႇၶႃႇရဝႃႈ။ ယွၼ်ႉပိူဝ်ႈဝႃႈမီးသင်ႇၶႃႇရၼႆႉ ၸင်ႇတေမီးဝိၺ်ႇၺၢၼ်ႇဝႃႈ။ ယွၼ်ႉပိူဝ်ႈဝႃႈမီးဝိၺ်ႇၺၢၼ်ႇၼႆႉ ၸင်ႇတေမီးၼၢမ်ႇရုပ်ႈဝႃႈ။ ယွၼ်ႉပိူဝ်ႈဝႃႈမီးၼၢမ်ႇရုပ်ႈၼႆႉ ၸင်ႇတေမီးသလႃႇယတၼဝႃႈ။ ယွၼ်ႉပိူဝ်ႈဝႃႈမီးသလႃႇယတၼၼႆႉ ၸင်ႇတေမီးၽတ်ႉသဝႃႈ။ ယွၼ်ႉပိူဝ်ႈဝႃႈမီးၽတ်ႉသၼႆႉ ၸင်ႇတေမီးဝေႇတၼႃႇဝႃႈ။ ယွၼ်ႉပိူဝ်ႈဝႃႈမီးဝေႇတၼႃႇ ၸင်ႇတေမီးတၼ်ႇႁႃႇဝႃႈ။ ယွၼ်ႉပိူဝ်ႈဝႃႈမီးတၼ်ႇႁႃႇၼႆႉ ၸင်ႇတေမီးဢုပႃႇတၢၼ်ႇဝႃႈ။ ယွၼ်ႉပိူဝ်ႈဝႃႈမီးဢုပႃႇတၢၼ်ႇၼႆႉ ၸင်ႇတေမီးၵၢမ်ႇ။ ယွၼ်ႉပိူဝ်ႈမီးၵၢမ်ႇၼႆႉ ၸင်ႇတေမီးၽဝဝႃႈ။ ပေႃးမီးၽဝယဝ်ႉၵေႃႈ ၸႃႇတိ ၸရႃႇ ပျႃႇထိ မရၼ။ ဢၼ်ၼႆႉ ၵွပ်ႈပိူဝ်ႈမီးဢၵျွင်း ၵွပ်ႈပိူဝ်ႈဢမ်ႇႁူႉတူဝ်လဵဝ်ၼၼ်ႉၼႃႇ၊ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်းၸႂ် ဢမ်ႇႁူႉတူဝ်လဵဝ်ၼၼ်ႉလႄႈ ႁဵတ်းႁႂ်ႈပဵၼ်သင်ႇၶႃႇရ လႅၵ်ႈလၢႆႈၽဝမႃး မိူၼ်ၼင်ႇႁဝ်းၽွင်းယၢမ်းမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈႁဝ်း ထမ်းမီးၵေႃႈဢမ်ႇႁၼ် ထမ်းၸႂ်ၼႆၵေႃႈဢမ်ႇႁူႉလႄႈ ႁဝ်းမႃးၵိူတ်ႇပဵၼ်ၵူၼ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ သင်ႇၶႃႇရ လႅၵ်ႈလၢႆႈၶၢႆႉမႃးတႄႇပတိသၼ်ႇထိၼႂ်းတွင်ႉမႄႈ ၼႆႉႁွင်ႉဝႃႈ သင်ႇၶႃႇရ။ လႅၵ်ႈလၢႆႈၽဝၼိုင်ႈယဝ်ႉၵေႃႈ မႃးတႄႇပတိသၼ်ႇထိ ၼႂ်းတွင်ႉမႄႈႁဝ်းၼၼ်ႉ ၼႆႉႁွင်ႉဝႃႈ သင်ႇၶႃႇရ။ ပေႃးယူႇႁိုင်ႁိုင်မႃးယဝ်ႉၼႆ ၸမ်လိူၼ်သွင်လိူၼ်မႃးယဝ်ႉၼႆ ဝိၺ်ႇၺၢၼ်ႇၼႆႉၵိူတ်ႇၶိုၼ်ႈၼႃႇ။ ၼႂ်းတွင်ႉမႄႈၼႆႉ ၵွႆးၵွႆးတူင်ႉမႃး ဢၼ်ၼၼ်ႉၼႃႇ ဝိၺ်ႇၺၢၼ်ႇဝႃႈ။ ၵေႃႈၼႆ ပေႃးႁိုင်ပဵၼ်ႁိုင်မႃး 2 လိူၼ် 3 လိူၼ် 4 လိူၼ်မႃးၼႆ ၼၢမ်ႇရုပ်ႈၼႆႉၵိူတ်ႇမႃး။ တူဝ်ပေႃႈႁႃႉ တူဝ်မႄႈႁႃႉ မီးၶႃမီးမိုဝ်းမႃး ဢၼ်ၼၼ်ႉႁွင်ႉဝႃႈ ၼၢမ်ႇရုပ်ႈဝႃႈၼၼ်။ ၵေႃႈၼႆ ပေႃးမီးၼၢမ်ႇရုပ်ႈမႃးယဝ်ႉၼႆ ပေႃးမၼ်းပႆႇဢွၵ်ႇမႃးတႄႉ ပႆႇႁူႉတိူဝ်ႉ ႁူလီဢႃႈ ဢမ်ႇလီဢႃႈ တႃလီဢမ်ႇလီဢႃႈ ပဵၼ်ၵူၼ်းဢႃးၵူၼ်းဝႆႁႃႉ ၶႃမိုဝ်းလီဢမ်ႇလီ ဢမ်ႇပႆႇႁူႉတိူဝ်ႉ။ ၵေႃႈၼႆ ထိုင်တီႈၵိူတ်ႇဢွၵ်ႇမႃးၼၼ်ႉ ၸင်ႇတေႁူႉဝႃႈ ဢေႃႈ ႁူၵေႃႈလီ တႃၵေႃႈလီ ဢင်ႇၵႃႇလၵ်ႉၶၼႃႇ 32 ၵေႃႈတဵမ်ယူႇ။ ဢၼ်ၼႆႉႁွင်ႉဝႃႈ သလႃႇယတၼဝႃႈ။ ႁူတေလႆႈယိၼ်းသဵင် တႃတေလႆႈႁၼ်ႁၢင်ႈ ၶူႈလင်တေလႆႈဢၢႆၼူမ် လိၼ်ႉတေလႆႈဢရသႃႇ တူဝ်တေလႆႈတုမ်ႉတိူဝ်ႉ ၸႂ်တေလႆႈႁပ်ႉႁူႉဝႃႈ။ သလႃႇယတၼ တၢင်းၼွၵ်ႈလႄႈတၢင်းၼႂ်းဝႃႈ မၼ်းပဵၼ်ယူႇ 12 ၼၼ်ႉၼႃႇ။ သလႃႇယတၼ 12 ၼၼ်ႉ ၸင်ႇတေၵိူတ်ႇၶိုၼ်ႈမႃးဝႃႈ။ ၵွပ်ႈပိူဝ်ႈမီးသလႃႇယတၼၼႆႉ ၸင်ႇတေမီးၽတ်ႉသဝႃႈ။ ပေႃးဝႃႈမၼ်းလႆႈထွမ်ႇတၢင်းႁူ ပဵၼ်ၽတ်ႉသတၢင်းႁူၼၼ်ႉ၊ မၼ်းလႆႈထွမ်ႇတၢင်းတႃၼႆႉၵေႃႈ ၽတ်ႉသၵိူတ်ႇၶိုၼ်ႈတၢင်းတႃ ပိူၼ်ႈႁွင်ႉမၼေႃးၽတ်ႉသၼၼ်ႉ။ ပေႃးမၼ်းၵိူတ်ႇၶိုၼ်ႈတၢင်းႁူလင်ၼႆၵေႃႈ မၼ်းလႆႈတုမ်ႉတိူဝ်ႉတၢင်းႁူလင်ၼၼ်ႉၼႆၵေႃႈ ပိူၼ်ႈႁွင်ႉၽတ်ႉသၵိူတ်ႇတၢင်းႁူလင်ဢႃႈ။ ပေႃးဝႃႈမၼ်းလႆႈၸိမ်းတူၺ်းၼႆၵေႃႈ ၽတ်ႉသၼႆႉၵိူတ်ႇၶိုၼ်ႈတၢင်းလိၼ်ႉဢႃႈ။ ပေႃးဝႃႈမၼ်းလႆႈတုမ်ႉတိူဝ်ႉတူၺ်းၼႆၵေႃႈ ၽတ်ႉသၼႆႉၵိူတ်ႇၶိုၼ်ႈတၢင်းတူဝ်ဢႃႈ။ ပေႃးဝႃႈမၼ်းလႆႈႁပ်ႉႁူႉတီႈၸႂ်ယဝ်ႉၼႆၵေႃႈ ၽတ်ႉသၼႆႉၵိူတ်ႇၶိုၼ်ႈတၢင်းၸႂ်ဢႃႈ။ ဢၼ်ၼႆႉ ယွၼ်ႉပိူဝ်ႈမီးသလႃႇယတၼၼႆႉ ၸင်ႇတေမီးၽတ်ႉသဝႃႈ။ ယွၼ်ႉပိူဝ်ႈဝႃႈမီးၽတ်ႉသၼႆႉ ၸင်ႇတေမီးဝေႇတၼႃႇဝႃႈ။ ပေႃးသဵင်တီႈႁဝ်းလႆႈထွမ်ႇလႆႈယိၼ်းယူႇၼၼ်ႉ မၼ်းလႆႈတုမ်ႉတိူဝ်ႉမႃးတီႈႁူ ၽတ်ႉသလႆႈယိၼ်းယဝ်ႉ။ ပေႃးသဵင်လီၼႆႉ ပဵၼ်သုၶဝေႇတၼႃႇဝႃႈ။ ပေႃးသဵင်ဢၼ်ဢမ်ႇလီၼႆႉ ပဵၼ်တုၵ်ႉၶဝေႇတၼႃႇဝႃႈ။ သဵင်လီၵေႃႈလူႇလူႇ သဵင်ဢၼ်ဢမ်ႇလီၼၼ်ႉၵေႃႈလူႇလူႇ ပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ၵေႃႈၼႆ ပေႃးႁၢင်ႈလီၼႆႉ ပဵၼ်သုၶဝေႇတၼႃႇဝႃႈ။ ပေႃးႁၢင်ႈၸႃႉၼႆႉ ပဵၼ်တုၵ်ႉၶဝေႇတၼႃႇဝႃႈ။ ႁၢင်ႈလီၵေႃႈလူႇလူႇ ႁၢင်ႈၸႃႉၵေႃႈလူႇလူႇၼႆႉ ပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ပေႃးႁွမ်ၼႃႇၼႆႉ ပဵၼ်သုၶဝေႇတၼႃႇဝႃႈ။ ပေႃးမဵၼ်ၼႆႉသမ်ႉ ပဵၼ်တုၵ်ႉၶဝေႇတၼႃႇဝႃႈ။ ႁွမ်လူႇလူႇ မဵၼ်လူႇလူႇ ၸိူဝ်းၼႆႉၵေႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ပေႃးဝႃႈလီၵိၼ်ၼႆႉ ပဵၼ်သုၶဝေႇတၼႃႇဝႃႈ။ ဢမ်ႇလီၵိၼ်ၼႆႉသမ်ႉ ပဵၼ်တုၵ်ႉၶဝေႇတၼႃႇဝႃႈ။ လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ ပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ပေႃးလီၼုင်ႈလီဝႆ လီထိလီတိူဝ်ႉ လီသႂ်ႇလီယွင်ႈၼႃႇၼႆႉ ပဵၼ်သုၶဝေႇတၼႃႇ။ ဢမ်ႇလီၼုင်ႈ ဢမ်ႇလီထိ ဢမ်ႇလီတိူဝ်ႉ ဢမ်ႇလီသႂ်ႇ ပဵၼ်တုၵ်ႉၶဝေႇတၼႃႇ။ လီၼုင်ႈလူႇလူႇ ဢမ်ႇလီၼုင်ႈလူႇလူႇ လီထိလူႇလူႇ ဢမ်ႇလီထိလူႇလူႇ လီသႂ်ႇလူႇလူႇ ဢမ်ႇလီသႂ်ႇလီလူႇလူႇ ဢၼ်ၼႆႉပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ပေႃးဝႃႈၸိူၵ်ႈၸႂ်ၼႃႇၼႆႉ ပဵၼ်သုၶဝေႇတၼႃႇ၊ ဢမ်ႇၸိူၵ်ႈၸႂ်ၼႆႉ ပဵၼ်တုၵ်ႉၶဝေႇတၼႃႇဝႃႈ။ ၸိူၵ်ႈၵေႃႈလူႇလူႇ ဢမ်ႇၸိူၵ်ႈၵေႃႈလူႇလူႇ ပဵၼ်ဢုပဵၵ်ႉၶႃႇဝေႇတၼႃႇဝႃႈ။ ဢၼ်ၼႆႉ ၵွပ်ႈပိူဝ်ႈမီးၽတ်ႉသ ၸင်ႇတေမီးဝေႇတၼႃႇ။ ယွၼ်ႉပိူဝ်ႈဝႃႈမီးဝေႇတၼႃႇၼႆ ၸင်ႇတေမီးတၼ်ႇႁႃႇဝႃႈ။ တၼ်ႇႁႃႇ တၼ်ႇႁႃႇၼႆႉ ၵႂၢမ်းၶိုၼ် ၵႂၢမ်းပႃႇလိတႄႉ ႁွင်ႉဝႃႈတၼ်ႇႁႃႇ။ ပေႃးၵႂၢမ်းတႆးၼႆႉ ႁွင်ႉဝႃႈတၼ်ႇႁႃႇ၊ ပႃႇလိၼႆႉၵေႃႈ ႁွင်ႉတၼ်ႇႁႃႇၼင်ႇၵဝ်ႇ။ ႁဝ်းပွင်ႇၸႅင်ႈလႅင်းၸႂ်ၸိုင်ၵေႃႈလီ ယုမ်ႇဝႃႈ ႁဝ်းပဵၼ်ၵူၼ်းၼႂ်းမိူင်းၸဵင်းတုင်တႄႉၼႆၵေႃႈ ၵႂၢမ်းတႆးၵေႃႈ ႁဝ်းၵေႃႈတေႁူႉၼင်ႇၵဝ်ႇ၊ ၵႂၢမ်းၶိုၼ်ၵေႃႈ ႁဝ်းတေႁူႉဢႃႈ၊ ၵႂၢမ်းလိုဝ်ႉသင်ၵေႃႈ ႁဝ်းတေႁူႉဢႃႈ။ မၼ်းမီးလၢႆၽႃႇသႃႇ လၢႆမူႇလၢႆၸုမ်း လၢႆၸိူဝ်ႉလၢႆၶိူဝ်းလူး။ ယုမ်ႇဝႃႈၵေႃႈ တေပွင်ႇၸႅင်ႈလႅင်းၸႂ်ၵၼ်ယူႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းၸင်ႇလႆႈမီးတၼ်ႇႁႃႇဝႃႈ။ တၼ်ႇႁႃႇဝႃႈၼၼ်ႉ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇ မိူဝ်ႈသုတ်း မိူဝ်ႈသဵင်ႈ မိူဝ်ႈတိူၵ်ႈႁေပွၵ်ႈဝႃႈ။ တၼ်ႇႁႃႇၼၼ်ႉ မိူၼ်ၼင်ႇၼမ်ႉပၢင်ႇလၢႆႇ ၾူၼ်တူၵ်းမႃးယူႇဢၼ်ႁူဝ်လိူၼ်ႁူဝ်ပီၼႆႉ ၼမ်ႉပၢင်ႇလၢႆႇလူၼ်ႉၽင်ႇၼႆႉ ဢမ်ႇမီးဝႃႈ။ ၼမ်ႉၵႃႈၵေႃႈ ဢိုၼ်ၶဝ်ႈ ဢိုၼ်ၶဝ်ႈ တီႈဝႃႈၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇၼၼ်ႉ ႁွင်ႉဝႃႈၼမ်ႉပၢင်ႇလၢႆႇ။ ၼမ်ႉပၢင်ႇလၢႆႇၼၼ်ႉ ဢမ်ႇၸႂ်ႈပၢၵ်ႇလၢႆႇၼႃႇ၊ မၢင်ၵေႃႉသမ်ႉဝႃႈ မၼ်းမီးပၢၵ်ႇလၢႆ ဢမ်ႇၸႂ်ႈ၊ ပၢင်ႇလၢႆလၢႆဝႃႈ မၼ်းမီးသင်ဝႃႈ။ တီႈႁဵတ်းႁႆႈႁဵတ်းသူၼ်ၵေႃႈ ဢမ်ႇၸၢင်ႈႁဵတ်းၼၼ်ႉၼႃႇ၊ ပိူၼ်ႈႁွင်ႉဝႃႈ ပၢင်ႇလၢႆလၢႆဝႃႈ။ ၵေႃႈၵႂၢမ်းတႆးႁဝ်းတႄႉတႄႉၼၼ်ႉ ပၢင်ႇလၢႆလၢႆဝႃႈ၊ ၼမ်ႉပၢင်ႇလၢႆၼၼ်ႉ မီးသင်ၼၼ်ႉၼႃႇ။ တၼ်ႇႁႃႇၼႆႉ မၼ်းမိူၼ်ၼၼ်ဝႃႈ၊ မၼ်းမေႃဢိမ်ႇတိူၵ်ႈဝႃႈ။ ဢၼ်ဢိမ်ႇတိူၵ်ႈၼႆႉ မၼ်းမီးၸိူင်ႉႁိုဝ်ၼႆ မၢၵ်ႇတႃၼႆႉ ပေႃးလႆႈႁၼ်ၸူႉၼႆႉ တူၺ်းမိူဝ်ႈလႂ်ၵေႃႈ ဢမ်ႇဢိမ်ႇဝႃႈ။ ၵူၼ်းတီႈဢၼ်ယၢမ်ႈမီးၸူႉမႂ်ႇၵေႃႈ ဝႃႈၼေႃႈ၊ ပေႃးႁိုင်ၵႂႃႇတႄႉၵေႃႈ ဢမ်ႇၸၢင်ႈဝႃႈၼင်ႇၵဝ်ႇ။ မိူဝ်ႈတိုၵ်ႉမီးမႂ်ႇမႂ်ႇတႄႉၵေႃႈ တူၺ်းမိူဝ်ႈလႂ်ၵေႃႈ တိုၵ်ႉဢမ်ႇဢိမ်ႇဢီႈပွၵ်ႈဝႃႈ မၢၵ်ႇတႃၼႆႉ။ ယဝ်ႉၵေႃႈ ၶုၼ်မိူင်းဢၼ်ဝႃႈၼၼ်ႉ ငိုၼ်းၶမ်းၼႆႉ မီးၵႃႈၵေႃႈ ဢမ်ႇမေႃဢိမ်ႇဝႃႈ ၶုၼ်မိူင်းၼၼ်ႉ။ ငိုၼ်းၼႆႉ ပေႃးယဝ်ႉၼႆႉ ဢမ်ႇမီးဝႃႈ၊ ၶႂ်ႈလႆႈယူႇတိၵ်းတိၵ်းဝႃႈ၊ ၶႂ်ႈၶႂႃႉၵေႃႈ တိၵ်းတိၵ်းဝႃႈ၊ ဝၢၼ်ႈမိူင်းၼႆႉ ယႂ်ႇၵႃႈၵေႃႈ ဢမ်ႇပေႃး ၶႂ်ႈၶႂႃႉတိၵ်းတိၵ်းဝႃႈ။ ငိုၼ်းၶမ်းဢၼ်ဝႃႈၼၼ်ႉ မီးၵႃႈၵေႃႈ ဢမ်ႇဢိမ်ႇဝႃႈ၊ ၶႂ်ႈလႆႈယူႇတိၵ်းတိၵ်းဝႃႈ၊ ၼင်ႇႁိုဝ်တေလႆႈငိုၼ်းၼၼ်ႉ။ ၶုၼ်မိူင်းၼႆႉ မီးငိုၼ်းၶမ်းၼမ်ၵႃႈၵေႃႈ ဢမ်ႇမေႃဢိမ်ႇဝႃႈ၊ ၶႂ်ႈလႆႈယူႇတိၵ်းတိၵ်းဝႃႈ။ မီးပဵၼ်လွႆၵေႃႈယဝ်ႉဢႃႈ ၵေႃႈယင်းတိုၵ်ႉၶႂ်ႈလႆႈယူႇတိၵ်းတိၵ်းဝႃႈ။ ၵေႃႈၼႆ သၢမ်မႃးၼႆႉ ၼမ်ႉပၢင်ႇလၢႆႇၼႆႉ ဢၼ်ၼႆႉၵေႃႈ ဢမ်ႇမေႃဢိမ်ႇဢီႈပွၵ်ႈဢႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၵေႃႈၼႆ ပိင်ႇၺႃႇသီႇ ဢၼ်ဝႃႈၼၼ်ႉ လႆႈထွမ်ႇတြႃးမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇဝႃႈ၊ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ထွမ်ႇယဝ်ႉၵေႃႈထွမ်ႇထႅင်ႈ ဢမ်ႇမီးမိူဝ်ႈဢိမ်ႇဝႃႈ တြႃးၼႆႉ။ ၶိုဝ်းႁဝ်းပဵၼ်ၵေႃႉထူၼ်ႈသီႇၼေႃႈ၊ ယႃႇပေႁႂ်ႈပဵၼ်ဢႃႈ သၢမ်ၵေႃႉၼၼ်ႉ။ ႁႂ်ႈႁဝ်းပဵၼ်ၵူၼ်းပိင်ႇၺႃႇသီႇ သူၺ်ႇတေႃႇၵွင်း သူၺ်ႇတေႃႇမျၢတ်ႈၼၼ်ႉ ထွမ်ႇတြႃးမိူဝ်ႈလႂ်ၵေႃႈ တိုၵ်ႉႁူမ်ႁူမ်ၸူမ်းၸူမ်း တိုၵ်ႉဢမ်ႇမေႃဢိမ်ႇဢီႈပွၵ်ႈဝႃႈ။ ပိင်ႇၺႃႇသီႇၼၼ်ႉ ၵွပ်ႈပိူဝ်ႈၼၼ်ၼႆ တၼ်ႁႃၼႆႉ မၼ်းမိူၼ်ၸိူင်ႉၼၼ်ၼႃႇ တၼ်ႁႃၼႆႉ မၼ်းၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈဢရသႃႇဢၼ်လီ ၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၸိူၵ်ႈၸႂ်ၼႃႇ ထွမ်ႇယဝ်ႉ ၸိူၵ်ႈယဝ်ႉ ႁၼ်ယဝ်ႉ ၸိူၵ်ႈယဝ်ႉ ၼူမ်ယဝ်ႉ ၸိူၵ်ႈယဝ်ႉ ၵိၼ်ယဝ်ႉ ၸိူၵ်ႈယဝ်ႉ ထီႉယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်းဢီႈပွၵ်ႈဝႃႈ။ ႁူၼၼ်ႉသမ်ႉ ၸၢင်ႈထွမ်ႇဢၼ်ၽိတ်းဝႃႈ၊ မၢၵ်ႇတႃၼၼ်ႉသမ်ႉ ၸၢင်ႈတူၺ်းဢၼ်ၽိတ်းဝႃႈ၊ ႁူးလင်ၼၼ်ႉ ၸၢင်ႈၼူမ်ဢၼ်ၽိတ်းဝႃႈ၊ သူပ်းၼၼ်ႉ ၸၢင်ႈၵိၼ်ဢၼ်ၽိတ်းဝႃႈ၊ တူဝ်ၼၼ်ႉ ၸၢင်ႈထီႉတိူဝ်ႉဢၼ်ၽိတ်းဝႃႈ၊ ၸႂ်ၼၼ်ႉသမ်ႉ ၸၢင်ႈၸိူၵ်ႈဢၼ်ၽိတ်းဝႃႈ။ ဢၼ်ႁဝ်းၸိူၵ်ႈၼၼ်ႉ မၼ်းပဵၼ်ဢၼ်ၽိတ်းလွၼ်ႉလွၼ်ႉဝႃႈ။ ဢၼ်ထုၵ်ႇဢူၵ်းထုၵ်ႇၸႂ်ၼႆႉ မၼ်းဢမ်ႇမီးဝႃႈ၊ ဢၼ်မၼ်းပဵၼ်ၶွင်လီၶွင်မျၢတ်ႈၼႆႉ ဢၼ်ထုၵ်ႇၸႂ်ၼႆႉ ၵမ်ႈၼမ် မၼ်းပဵၼ်ဢပျတ်ႈဝႃႈ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈမီးတၼ်ႇႁႃႇ ၸင်ႇတေမီးဢုပႃႇတၢၼ်ႇဝႃႈ။ ဢုပႃႇတၢၼ်ႇဢၼ်ဝႃႈၼၼ်ႉ ၸႂ်ၸပ်းၸႂ်ပႅင်းၼေႃႈ။ မိူဝ်ႈၼႃႇ မၼ်းလႆႈထွမ်ႇယိၼ်းသဵင်ယဝ်ႉၼႆၵေႃႈ ဢလူဝ်း သဵင်ၼႆႉ ပေႉလီထွမ်ႇ ၵူၼ်းႁွင်ႉၵႂၢမ်းတႆးပၢၼ်မႂ်ႇလႄႈသင် ၵူၼ်းႁွင်ႉတႆးပၢၼ်ၵဝ်ႇလႄႈသင် ၼၼ်ႉၵေႃႈ သေႃးလႄႈသင် သိူဝ်လႄႈသင် ၶပ်းလႄႈသင် ၸိူဝ်းၼႆႉ ပေႃးႁဝ်းလႆႈထွမ်ႇလႆႈယိၼ်း ဢလူဝ်း ပေႉသဵင်လီၼေႃႈ ၼႃႈတႃမၼ်းပဵၼ်ၸိူင်ႉႁိုဝ်ဢႃႈ မၼ်းတေႁၢင်ႈလီၵိုဝ်းၵေႃႈ ဢမ်ႇႁူႉဢႃႈ သဵင်မၼ်းပေႃးၶႅမ်ႉတၢၼ်ႇၼႆႉဢဝ်ဢႃႈၼႆ။ ဢၼ်ၼၼ်ႉပွင်ႇဝႃႈ ႁူဢမ်ႇလီဝႃႈၼၼ်။ မၼ်းၶႂ်ႈတူၺ်းဢၼ် ၼင်ႇႁိုဝ်ၵိလေႇသႃႇတေတိုၼ်း တေၽႄႈတိုၼ်းၼႆႉ မၼ်းၶႂ်ႈထွမ်ႇၵႃႈၼၼ်ႉၼေႃႈ။ လွင်ႈထွမ်ႇသဵင်ၼႆႉၼႆၵေႃႈ ၽြႃးပဵၼ်ၸဝ်ႈႁေႃးဝႆႉၼင်ႇၵဝ်ႇ။ သဵင်တီႈဢၼ်ႁဝ်းလႆႈထွမ်ႇယိၼ်းယူႇၼၼ်ႉၼႆႉ သင်ဝႃႈထွမ်ႇယဝ်ႉ ႁဵတ်းႁႂ်ႈၵိလေႇသႃႇၼၼ်ႉ ၼမ်တိုၼ်းထႅင်ႈ ႁဵတ်းႁႂ်ႈၸႂ်ပဵၼ်ဢၵုသူဝ်ႇ ပဵၼ်ၸႂ်လေႃးၽ တေႃးသ မေႃးႁ မႃႇၼၼၼ်ႉ ၼၼ်ႉပွင်ႇဝႃႈ ႁူမိူၵ်ႈဝႃႈ။ ထွမ်ႇမၼ်းတေလူင်းတၢင်းတႂ်ႈၼၼ်ႉၼႃႇ ၸွင်ႇဝႃႈႁူမိူၵ်ႈၼၼ်ႉၼႃႇ။ သင်ဝႃႈထွမ်ႇယဝ်ႉၼႆ မၼ်းၵႂႃႇယဝ်ႉတီႈတႃႇၼၵူၺ်းၼႆၵေႃႈ ယင်းတိုၵ်ႉမိူၵ်ႈယူႇဢႃႈ။ ၵႂႃႇယဝ်ႉတီႈသိၼ်သီႇလၵူၺ်းၼႆၵေႃႈ ယင်းတိုၵ်ႉမိူၵ်ႈယူႇဢႃႈ။ ၵႂႃႇယဝ်ႉတီႈသမထၵူၺ်းၼႆၵေႃႈ ယင်းတိုၵ်ႉမိူၵ်ႈယူႇဢႃႈ။ ၵွပ်ႈပိူဝ်ႈသင်ၼႆ မၼ်းပႆႇပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ မၼ်းယင်းတေလႆႈၵိူတ်ႇၵိူတ်ႇတၢႆတၢႆယူႇၼၼ်ႉၼႃႇ။ ပေႃးထွမ်ႇ သမ်ႉၶႂ်ႈပဵၼ်ၵူၼ်းလီၽီမျၢတ်ႈလႄႈသင် ၶႂ်ႈပဵၼ်သၢင်လူႇပႃႉလူႇပႃႉလႄႈသင် ၸိူဝ်းၼႆႉ ယင်းၶႂ်ႈၵိူတ်ႇယူႇဢႃႈ။ ပွင်ႇဝႃႈၸိူင်ႉၼၼ်ၼႃႇ ပေႃးႁဝ်းထွမ်ႇတြႃးယဝ်ႉၼႆ ႁဝ်းယင်းၶႂ်ႈၵိူတ်ႇယူႇ ႁူမ်ၸူမ်းတႃႇတေလႆႈၵိူတ်ႇယူႇ။ ၵိူတ်ႇမႃးၽဝၸၢတ်ႈပၢၼ်လႂ်ၼႆၵေႃႈ လႆႈပဵၼ်ၵူၼ်းလီၽီမျၢတ်ႈၼႃႇၼႆ ဢၼ်ႁဝ်းမီးလွင်ႈတၢင်းမုင်ႈမွင်းသူးတွင်းၸိူင်ႉၼၼ်ၼၼ်ႉၼႆ ပွင်ႇဝႃႈႁူႁဝ်းမိူၵ်ႈဝႃႈ။ ၵူၼ်းဢၼ်ႁေႃးတြႃးၼႆၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ။ ပေႃးၵႂႃႇသူၼ်းလွင်ႈတႃႇၼႁၢဝ်ႈႁႅင်းပူၼ်ႉတီႈၼႃႇၼႆၸိုင် ႁဵတ်းၵႂႃႇႁဵတ်းမႃးၼႆ မုၼ်ၸဝ်ႈပေႃးမီးငိုၼ်းမႃးယဝ်ႉၼႆၵေႃႈ တေမီးမေးဝႃႈ။ လုင်းၸဝ်ႈၵေႃႈ ပေႃးမီးငိုၼ်းၼမ်မႃးၵေႃႈ တေဢဝ်မေးဝႃႈ တေမီးႁႆႈမီးသူၼ်မီးၼႃးဝႃႈ။ ၵွပ်ႈပိူဝ်ႈၼၼ်ၼႆ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ ပေႃးဝႃႈႁဝ်းလႆႈထွမ်ႇယိၼ်းယဝ်ႉ ယင်းတိုၵ်ႉပဵၼ်တႃႇၼ သီႇလ သမထယူႇ ယင်းတိုၵ်ႉၶႂ်ႈၵိူတ်ႇထဝ်ႈပဵၼ်တၢႆယူႇၼႆ ၵူၼ်းႁေႃးၵေႃႈမိူၵ်ႈဝႃႈ ၵူၼ်းထွမ်ႇၵေႃႈယင်းတိုၵ်ႉမိူၵ်ႈယူႇဝႃႈ ပေႃးႁူမ်ၸူမ်းယူႇတႄႉ။ ပေႃးဝႃႈလႆႈထွမ်ႇလႆႈယိၼ်းယဝ်ႉ ႁႂ်ႈႁဝ်းပေႃးမေႃဢိမ်ႇဝိူဝ်ႇၸၢၼ်ႈ ၼႂ်းလူၵ်ႈသူင်သၢၼ်ၼႆႉ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၶႂ်ႈပူၼ်ႉၼႃႇ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶၶၢၼ်ၸႂ်လူင်။ ၼင်ႇႁိုဝ်လႄႈ ႁဝ်းတေပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ႁဝ်းလူဝ်ႇႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇႁဵတ်းၵၢၼ်ဝိပသ်သၼႃႇ ၵၢၼ်တႃႇတေႁဵတ်းႁႂ်ႈႁဝ်းဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼႆႉ။ ၵူၼ်းထွမ်ႇမၼ်းယဝ်ႉၵေႃႈ ႁဵတ်းႁႂ်ႈႁဝ်းမေႃဢိမ်ႇမေႃဝိူဝ်ႇမေႃၸၢၼ်ႈၼႃႇ။ ႁဝ်းလႆႈမႃးၶၼ်ႇထႃႇႁႃႈပိူင်ၼႆႉ ပဵၼ်တွင်ၵွင်တူႇၵွင်ၼဝ်ႈၵွင်ဢဵတ်ႇသဵတ်ႇ ၵွင်တီႈဢၼ်မၼ်းပဵၼ်ၵွင်ဢသုၽလူင် မၼ်းပဵၼ်ၶီႈတဵမ်ႁူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ တူၺ်းဢၼ်လႂ်ၵေႃႈပဵၼ်ၶီႈသဵင်ႈသဵင်ႈ။ တင်ႈတႄႇၶူၼ်ႁူဝ်ႁဝ်းဢႃႈ ယႃႇပေသႃႇ ယႃႇပေသူၺ်ႇတူၺ်း မွၵ်ႈ 3 ဝၼ်း 7 ဝၼ်းတႄႉ ၶီႈၶႆႈတဵမ်ႁူဝ်။ တူဝ်ႁဝ်းယႃႇပေဢၢပ်ႇၼမ်ႉၵေႃႈ ပဵၼ်ၼၼ်ၼင်ႇၵဝ်ႇ။ ပေႃးတေမႃးဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ၶီႈသဵင်ႈသဵင်ႈလူး။ တိုၼ်ႇၸဝ်ႉမႃးၼႆႉ ႁဝ်းလူဝ်ႇသီၶဵဝ်ႈပၼ် ႁဝ်းလူဝ်ႇသုၵ်ႈၼႃႈပၼ်ၼႃႇ။ ပေႃးဢမ်ႇသုၵ်ႈၵေႃႈ ၶီႈတဵမ်တႃၼႃႇ၊ ပေႃးဢမ်ႇသီၵေႃႈ ၶီႈတဵမ်ၶဵဝ်ႈၼႃႇ၊ ပေႃးဢမ်ႇဢၢပ်ႇၼမ်ႉၵေႃႈ ၶီႈတဵမ်တူဝ်ၼႃႇ၊ ပေႃးဢမ်ႇသၵ်ႉၽႃႈၶူဝ်းလဵင်းၼႆၵေႃႈ ၶီႈၶႆႈၼႆႉတဵမ်ဢဝ်ၼႃႇ။ ယူႇၸမ်ပိူၼ်ႈၵေႃႈ မဵၼ်ဢဝ်ၼႃႇ။ မၼ်းလီလူလီဢဝ်တီႈလႂ်ဝႃႈ လူဝ်ႇမေႃဢိမ်ႇမေႃဝိူဝ်ႇဝႃႈ ယႃႇပေၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆဝႃႈ။ ပေႃးပဵၼ်ၸိူင်ႉၼၼ်ၵွၼ်ႇဝႃႈ ႁူၸင်ႇတေပဵၼ်ႁူလီ ၸင်ႇတေပဵၼ်ႁူထွတ်ႈႁူမျၢတ်ႈဝႃႈ။ ၵူၼ်းႁေႃးမၼ်းၼႆႉၵေႃႈ တေလႆႈပဵၼ်ၸိူင်ႉၼၼ်ဝႃႈ။ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈႁူႉလႆႈႁၼ်တြႃး ဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉ ၵွပ်ႈပိူဝ်ႈယိူင်းဢၢၼ်းၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၼိပ်ႉပၢၼ်ႇပိူင်လဵဝ်။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈႁေႃးလွင်ႈသဵၼ်ႈတၢင်း တႃႇတေၵႂႃႇၼိပ်ႉပၢၼ်ႇၼၼ်ႉၼႃႇ။ ၼင်ႇႁိုဝ်လႄႈ ပေႃးတေၵႂႃႇၼိပ်ႉပၢၼ်ႇၼၼ်ႉၼႆၵေႃႈ ႁဝ်းၵေႃႈၸူၼ်းၵၼ်ၶတ်းၸႂ် ၵျၢင်ႉတိုဝ်းၵမ်ၵႂႃႇၼၼ်ႉ ဢၼ်ၼၼ်ႉၸင်ႇဝႃႈပဵၼ်ထမ်ႇမၵထိၵဝႃႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆၼႆႉ မၼ်းတေႁေႃးပႅတ်ႉလႅၼ်တၵႃႇၵႂႃႇၼင်ႇၵဝ်ႇဝႃႈ။ ပေႃးလူႇၼမ်ၵေႃႈ တေလႆႈၵုသူဝ်ႇၼမ်၊ ပေႃးလူႇၵေႇ လႆႈၵုသူဝ်ႇၵေႇ၊ ပေႃးလူႇၸဵမ်ၸဵမ် တေလႆႈႁွတ်ႈထိုင်မိူင်းၽီၸၼ်ႉၼႆႉၸၼ်ႉၼႆႉ ၼႆႉ ဢၼ်ၼႆႉၵေႃႈၸၢင်ႈမီးၼႃႇ။ ဢၼ်ၼႆႉၵေႃႈ ၽြႃးပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းဝႃႈတႄႉ ယင်းတိုၵ်ႉမိူဝ်ႈၵူႈဝႃႈ ႁူႁဝ်းပေႃးဢမ်ႇမေႃထွမ်ႇၵေႃႈ မၢၵ်ႇတႃႁဝ်းၼၼ်ႉၼႆၵေႃႈ ပေႃးဢမ်ႇမေႃတူၺ်းၼႆၵေႃႈ ပဵၼ်မၢၵ်ႇတႃမိူၵ်ႈၼင်ႇၵဝ်ႇဝႃႈ။ ၵႂႃႇတူၺ်းဢၼ်ႁၢင်ႈလီႁၢင်ႈငၢမ်း ဢၼ်ႁဵတ်းႁႂ်ႈၵိလေႇသႃႇၼၼ်ႉၽႄႈတိုၼ်း ႁၼ်ပိူၼ်ႈမီးၶွႆပိူၼ်ႈ လေႃးၽၶႂ်ႈလႆႈၶွင်ပိူၼ်ႈ ႁၼ်ၶႂ်ႈပိူၼ်ႈလူႉပိူၼ်ႈသုမ်း ၸိူဝ်းၼႆႉၼႆႉ ဢၼ်ၼၼ်ႉၵေႃႈ ပဵၼ်မၢၵ်ႇတႃဢမ်ႇလီဝႃႈ။ မၢၵ်ႇတႃလီ ဢၼ်ဝႃႈၼၼ်ႉ ပေႃးမီးထမ်းၵေႃႈ ႁဝ်းလူဝ်ႇတူၺ်းထမ်းၼႃႇ၊ ပေႃးဢမ်ႇတူၺ်းထမ်းၼႆၵေႃႈ လူဝ်ႇတူၺ်းၼႂ်းတူဝ်ၼႂ်းၸႂ်ႁဝ်းၼၼ်ႉၼႃႇ၊ လူဝ်ႇတူၺ်းပိူၼ်ႈၼၼ်ႉၼႃႇ၊ လူဝ်ႇတူၺ်းတူဝ်ၸဝ်ႈၵဝ်ႇ၊ ယႃႇပေတူၺ်းၶီႈတႃပိူၼ်ႈၼႃႇ၊ တူၺ်းၶီႈတႃၸဝ်ႈၵဝ်ႇၼၼ်ႉၼႃႇ။ တၢင်းၽိတ်းၼႆႉ ပဵၼ်ၸိူင်ႉႁိုဝ်ၼႆ ၸဝ်ႈၵဝ်ႇၼႆႉ လီယဝ်ႉႁႃႉၼႆ ၼင်ႇႁိုဝ်လႄႈ လေႃးၽၸဝ်ႈၵဝ်ႇၼႆႉ မၼ်းမီးဝႆႉၼမ်လႄႈ ၼင်ႇႁိုဝ်မၼ်းတေၵႄႇ၊ တေႃးသမီးၼမ်လႄႈ ၼင်ႇႁိုဝ်မၼ်းတေၵႄႇ၊ မေႃးႁမီးၼမ်လႄႈ ၼင်ႇႁိုဝ်မၼ်းတေၵႄႇ၊ မႃႇၼမီးၼမ်လႄႈ ၼင်ႇႁိုဝ်မၼ်းတေၵႄႇၼၼ်ႉ ၼင်ႇႁိုဝ်ၵိလေႇသႃႇၼၼ်ႉ တေယွမ်းလူင်း ယွမ်းလူင်း ယွမ်းလူင်းၼႆ မၼ်းလူဝ်ႇတူၺ်းဢၼ်ၼႆႉဝႃႈ။ ယႃႇပေၵႂႃႇတူၺ်းပိူၼ်ႈဝႃႈ၊ ယႃႇပေၵႂႃႇမႆႈၸႂ်လွင်ႈပိူၼ်ႈဝႃႈ။ ႁဝ်းလူဝ်ႇတူၺ်းတူဝ်တူၺ်းၸႂ်ႁဝ်းၼႆႉ မျၢတ်ႈလိူဝ်ပိူၼ်ႈဝႃႈၼႆ။ ႁဝ်းတူၺ်းရုပ်ႈၼၢမ်ႇၶၼ်ႇထႃႇ ဝူၼ်ႉဝၢင်းပဵၼ်ဢၼတ်ႉတႃႉ ဢၼ်ႁဝ်းၼင်ႈလပ်းတႃ ၼိူဝ်ႉပိုတ်ႇတႃ ယၢမ်းမိူဝ်ႈလဵဝ်ၼႆႉၼႃႇ ဢၼ်ၼႆႉဝႃႈ ပဵၼ်မၢၵ်ႇတႃလီဝႃႈၼႆ။ မၢၵ်ႇတႃၼႆႉ ပေႃးၵႂႃႇတူၺ်းတၢင်ႇၸိူဝ်ႉတၢင်ႇလွင်ႈ ဢမ်ႇပေႃးၶႂ်ႈလီၼႃႇၼေႃႈ။ ႁူးလင်ၼႆႉ လူဝ်ႇမေႃၼူမ်ဝႃႈ ယႃႇပေၼူမ်ဢၼ်ၽိတ်းဝႃႈ။ မၢင်ပွၵ်ႈတႄႉ ဢၼ်မၼ်းႁွမ်ၼႃႇ ဢၼ်ၼႆႉႁွမ် ဢၼ်ၼႆႉမဵၼ် ၸိူဝ်းၼႆႉၼၼ်ႉၼႃႇ။ ႁူးလင်ၼႆႉ မၼ်းမီးလၢႆၽၢႆႇလၢႆပၢႆးလူးၼေႃႈ။ ဢၼ်ၽိတ်းၼႆႉ မၼ်းၼမ်ဢႃႈ၊ ဢၼ်မၢၼ်ႇၼႆႉ မၼ်းၵႄႇၼၼ်ႉၼႃႇ၊ ဢၼ်တီႈတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢေႃႈ သၢႆၸႂ်ၼႆႉ မၼ်းမီးတီႈႁူးလင်ၼႆႉလူး။ ပေႃးမိူဝ်ႈလႂ်လႄႈ မၼ်းၵိုတ်းၵေႃႈ ႁူႉဝႃႈတေတၢႆယဝ်ႉ၊ မိူဝ်ႈလႂ်မၼ်းဢွၵ်ႇၶိုၼ်းလႄႈသင် ၶဝ်ႈၶိုၼ်းလႄႈသင်ၵေႃႈ မၼ်းတေၶၢတ်ႇၸႂ်တၢႆယဝ်ႉၼႆ။ မိူဝ်ႈမၼ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆ ႁဝ်းလူဝ်ႇၶတ်းၸႂ်ႁဵတ်း ၵၢၼ်တၢင်းလီ တၢင်းထွတ်ႈတၢင်းမျၢတ်ႈၼႆႉ။ ပေႃးႁဝ်းမေႃဝူၼ်ႉၼႆၵေႃႈ ႁဝ်းမေႃၼူမ်ဢႃႈၼႆ ႁူးလင်ႁဝ်းၵေႃႈ မေႃၸႂ်ႉဢၵျူဝ်းမၼ်းၼင်ႇၵဝ်ႇဢႃႈ။ မီးသူပ်းၼႆႉ လူဝ်ႇမေႃၵိၼ်ဝႃႈ၊ ယႃႇပေၵိၼ်ဢၼ်ၽိတ်းဝႃႈ။ ၵိၼ်ယဝ်ႉ ႁဵတ်းႁႂ်ႈႁဝ်းပဵၼ်တေႃးသ ၸႂ်လမ်ၸႂ်ၵမ်ႇ၊ ၵိၼ်ယဝ်ႉ ႁဵတ်းႁႂ်ႈႁဝ်းမီးၸႂ်တေႃးသ မီးၸႂ်ၼိပ်ႉၸၵ်ႉဢသၢၵ်ႈသၢႆၸႂ်ပိူၼ်ႈ၊ ၵိၼ်ယဝ်ႉ မဝ်မဝ် ဝႃႈဝႃႈ ယွင်ႇယွင်ႇ မဝ်မဝ် ၸိူဝ်းၼႆႉၵေႃႈ ဢၼ်ၼၼ်ႉမၼ်းပဵၼ် သူပ်းၼႆႉ မၼ်းမေႃၵိၼ် လိၼ်ႉၼႆႉ မေႃၵိၼ်ဝႃႈၼၼ်။ ၵိၼ်ပိူဝ်ႈလူဝ်ႇယူႇဢႃႈ၊ ဢမ်ႇၸႂ်ႈဝႃႈ ယူႇတေလႆႈၵိၼ်ၵူႈၶိင်ႇၵူႈၶၢဝ်းယၢမ်း၊ မီးၶိင်ႇမီးၶၢဝ်းၵိၼ်ယူႇ တင်းဝၼ်းတင်းဝၼ်း ၵိၼ်ယူႇ တင်းၶိုၼ်းတင်းၶိုၼ်း ၵၢင်ၶိုၼ်းပွင်မိူင်းလႅင်း ၸိူဝ်းၼႆႉၵေႃႈ ဢမ်ႇၶႅမ်ႉၼင်ႇၵဝ်ႇဝႃႈၼၼ်။ သူပ်းႁဝ်း ပေႃးဢမ်ႇမေႃၵိၼ်ၵေႃႈ ပဵၼ်ဢပျတ်ႈဝႃႈ။ ပေႃးမေႃၵိၼ်ၼႆ ၵိၼ်ပိူဝ်ႈလူဝ်ႇႁႂ်ႈယူႇဢႃႈ၊ ဢမ်ႇၸႂ်ႈဝႃႈ ယူႇတေလႆႈၵိၼ်တိၵ်းတိၵ်းဝႃႈ။ ႁဝ်းၵိၼ်ဝၼ်းၼႆႉၼိုင်ႈတႃႇ မၼ်းၵေႃႈဢမ်ႇတၢႆၼင်ႇၵဝ်ႇ။ ပေႃးႁဝ်းၵိၼ်ၼမ်ၵေႃႈ ပေႃးႁဝ်းမႃးၼင်ႈတြႃးၼႆ ၶႂ်ႈၼွၼ်းတိၵ်းတိၵ်းဢႃႈ။ ၸွင်ႇဝႃႈ ၸဝ်ႉၸဝ်ႉၵေႃႈ ႁဝ်းၵိၼ်ၽွႆႈဢီႈဢေႃႈတႄႉ၊ ၵၢင်ဝၼ်းမႃးၵေႃႈ ႁဝ်းၵိၼ်ႁႂ်ႈမၼ်းဢိမ်ႇဢိမ်ႇၼႆၵေႃႈ ဝၢႆးဝၼ်းမႃးတႄႉၵေႃႈ မၼ်းဢမ်ႇၶႂ်ႈယၢၵ်ႇၼင်ႇၵဝ်ႇ။ မၼ်းဢမ်ႇၶႂ်ႈယၢၵ်ႇ။ ဢၼ်ၼႆႉ ပေႃးသူပ်းႁဝ်းမေႃၵိၼ်ၼႆၵေႃႈ မၼ်းပဵၼ်ဢၵျူဝ်းၽွၼ်းလီၼင်ႇၵဝ်ႇဝႃႈ။ ၼင်ႇႁိုဝ်လႄႈ ႁဝ်းပေႃးတေလႆႈႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ ၵွပ်ႈပိူဝ်ႈပဵၼ်ၵူၼ်းၵေႃႈ လူဝ်ႇၵိၼ်ၶဝ်ႈၼၼ်ႉၼႃႇ၊ ၵူၺ်းၵႃႈ ၵိၼ်ၵေႃႈ လူဝ်ႇမေႃၵိၼ်ဢႃႈ။ ပေႃးၵိၼ်ယဝ်ႉ မၼ်းမႅၼ်ႈယေႃးၵႃႇတၢင်းပဵၼ်ႁဝ်းၼႆၵေႃႈ ဢမ်ႇလီၵိၼ်ဢႃႈ။ ပေႃးၵိၼ်ယဝ်ႉ ႁႂ်ႈမၼ်းမႅၼ်ႈယေႃးၵႃႇႁဝ်း ပေႃးဢမ်ႇၸႂ်ႈၵေႃႈ ၸဵဝ်းတၢႆဢႃႈ။ ပေႃးႁဝ်းဢီႈသင်ၵေႃႈ ယဵတ်ႈၶဝ်ႈ ယဵတ်ႈၶဝ်ႈ တိၵ်းတိၵ်းၵေႃႈ ၵွႆၼမ်ႉမၼ်းၼႃႇ ယေႃးၵႃႇၵေႃႈ ၼမ်ၸွမ်းဢႃႈ။ ဢၼ်ပိူၼ်ႈႁၢမ်ႈသမ်ႉ ၵိၼ်ယူႇတိၵ်းတိၵ်း၊ ဢၼ်ၵိၼ်ယဝ်ႉ မၼ်းမႅၼ်ႈၸဝ်ႈၵဝ်ႇၵေႃႈ သမ်ႉဢမ်ႇၵိၼ်၊ တီႈတႄႉၵိၼ်ၵႂႃႇ တႃႇလႆႈပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၵေႃႈ ဢွၵ်ႇမႃးၵေႃႈ မၼ်းပဵၼ်ၶီႈၵႃႈၼင်ႇၵဝ်ႇ၊ မၼ်းပဵၼ်ငိုၼ်းပဵၼ်ၶမ်း။ ပေႃးႁဝ်းမေႃယူႇမေႃၵိၼ်ၵႂႃႇၼႆၵေႃႈ မၼ်းၵေႃႈၵတ်းယဵၼ်သၢမ်းသႃႇ။ ႁဝ်းၵေႃႈဢမ်ႇမႆႈၸႂ်ဢႃႈ လွင်ႈၵိၼ်လွင်ႈဝႃႈၼႆႉ။ ဢၼ်ၼႆႉၵေႃႈသၢမ်ၼႆႉ။ ၵေႃႈၼႂ်းတူဝ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ႁဝ်းလူဝ်ႇဢဝ်မၼ်းႁဵတ်းလွင်ႈတၢင်းလီ လွင်ႈတၢင်းထွတ်ႈတၢင်းမျၢတ်ႈဝႃႈ။ ၵွပ်ႈပိူဝ်ႈၼၼ် ၼႂ်းတူဝ်ႁဝ်း လႆႈမႃးၵျၢင်ႉတိုဝ်းၵမ် တြႃးၸုၼ်ႉလူႇၶၼ်ႇထႃႇႁႃႈပိူင် ပၼ်ပုတ်ႉထၶမ်း ၽြႃးပဵၼ်ၸဝ်ႈ ထမ်ႇမတြႃး ၽြႃးပဵၼ်ၸဝ်ႈ သင်ႇၶ ဢရိယႃႇသမုတိသင်ႇၶႃႇၶဝ်ၸဝ်ႈၼႆႉၵေႃႈ ဢၼ်ၼႆႉၵေႃႈ တူဝ်ႁဝ်းၼႆႉ မေႃဢွၼ်မႃး လွင်ႈႁဵတ်းလွင်ႈတၢင်းလီ တၢင်းထွတ်ႈတၢင်းမျၢတ်ႈ။ ဢၼ်ၼႆႉၵေႃႈ မၼ်းပဵၼ်ၽွၼ်းလီၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉၵေႃႈ ပိူဝ်ႈမီးတၼ်ႇႁႃႇ ၸင်ႇတေမီးဢုပႃႇတၢၼ်ႇ။ ဢုပႃႇတၢၼ်ႇဝႃႈၼႆႉ ၸႂ်ၸပ်းၸႂ်ၸွႆးၼၼ်ႉၼႃႇ။ မိူဝ်ႈႁဝ်းဢမ်ႇပႆႇလႆႈၼၼ်ႉၼႆႉ ၸႂ်ႁဝ်းတိတ်းဢႃႈ။ သဵင်တီႈႁဝ်းၶႂ်ႈယိၼ်းၼႃႇ ႁဝ်းၵေႃႈမုင်ႈမွင်းၶႂ်ႈယိၼ်း။ ႁဝ်းၶႂ်ႈႁၼ် မုင်ႈမွင်းၶႂ်ႈႁၼ်၊ မုင်ႈမွင်းၶႂ်ႈၼူမ်၊ မုင်ႈမွင်းၶႂ်ႈၵိၼ်၊ မုင်ႈမွင်းၶႂ်ႈၼုင်ႈ၊ မုင်ႈမွင်းၶႂ်ႈၸိူၵ်ႈ။ မိူဝ်ႈမၼ်းယင်းတိုၵ်ႉမုင်ႈမွင်းယူႇၼၼ်ႉၼႆႉ မၼ်းပႆႇလႆႈမႃးၼႆႉ ၼၼ်ႉမၼ်းပဵၼ်ဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆးၼၼ်ႉၼႃႇ။ ပေႃးပဵၼ်ဢုပႃႇတၢၼ်ႇယဝ်ႉၼႆ ၵၢမ်ႇမၼ်းဝႃႈၼႆႉ ၵိူတ်ႇၶိုၼ်ႈမႃးဝႃႈ ၵႃႇမၽဝၼၼ်ႉ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇၼႆႉ မၼ်းၵိူတ်ႇဝႃႈ။ မိူဝ်ႈမၼ်းၶႂ်ႈလႆႈၶႂ်ႈပဵၼ် မိူဝ်ႈမၼ်းဝေႇတၼႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ဢၵုသူဝ်ႇ ဢၼ်ႁဝ်းလႆႈႁဵတ်းၽိတ်းႁဵတ်းပိူင်ႈ ဢိတ်းဢိတ်းဢွၼ်ႇဢွၼ်ႇ ဢီႈၼၼ်ႉၼႆႉ မၼ်းၵိူတ်ႇၶိုၼ်ႈမႃး။ ပေႃးၵိူတ်ႇၶိုၼ်ႈမႃးယဝ်ႉ ၸႂ်ဢၵုသူဝ်ႇ ၸႂ်ဢၼ်ဢမ်ႇလီၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈမႃး။ ပေႃးၵိူတ်ႇၶိုၼ်ႈမႃးယဝ်ႉၼႆ ၵၢမ်ႇလမ်ၼႆႉ မၼ်းၵိူတ်ႇၶိုၼ်ႈမႃး။ ပေႃးၵၢမ်ႇလမ်ၵိူတ်ႇၶိုၼ်ႈမႃးၵေႃႈ ဢပႃႇယၽုမ်ႇတင်းသီႇၼၼ်ႉၼႃႇ ဢပႄႇသီႇၽုမ်ႇမိၼၼ်ႉ တိုၼ်းတေလႆႈမိူဝ်းမၼ်ႈမၼ်ႈ။ ၼၼ်ႉၵေႃႈ ပေႃးယၢမ်ႈႁဵတ်းၵုသူဝ်ႇဝႆႉသေႇသေႇ ၸူမ်းဝႆႉလွင်ႈတၢင်းၵုသူဝ်ႇဝႆႉသေႇသေႇၼႆၸိုင် ၵၢမ်ႇၶၢဝ်ၼႆႉၵေႃႈ သမ်ႉၵိူတ်ႇၶိုၼ်ႈမႃးၼင်ႇၵဝ်ႇဢႃႈ။ ဢၼ်ၼၼ်ႉၵေႃႈ မၼ်းၵေႇ မၼ်းႁၼ်ၵေႇ။ ပေႃးလႆႈၸၢၼ်ႇသမႃႇပတ်ႉ လႆႈပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇၼၼ်ႉ ၼၼ်ႉသမ်ႉပဵၼ်ၵၢမ်ႇသႂ်ဝႃႈ။ ပေႃးမၼ်းထုၵ်ႇၺႃးဝေႇတၼႃႇ ၵိူတ်ႇၶိုၼ်ႈမႃးယဝ်ႉၼႆ ၵၢမ်ႇ ဢၼ်မၼ်းယၢမ်ႈႁဵတ်း ပထမၸၢၼ်ႇ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇၼၼ်ႉၼႆၵေႃႈ မၼ်းပဵၼ်သမႃႇပတ်ႉၼႆၵေႃႈ ပေႃးဝႃႈမၼ်းတၢႆယဝ်ႉၼႆၵေႃႈ မၼ်းတေၵႂႃႇၵိူတ်ႇပဵၼ်ၽဝသၢမ်ၼၼ်ႉၼႃႇ။ ၵူၺ်းၵႃႈ လေႃးၵုတ်ႉတရႃႇၼႆႉ သမ်ႉပဵၼ်ၸိူင်ႉၼၼ်ဝႃႈ မၼ်းတတ်းၵၢမ်ႇဝႃႈ မၼ်းၸွမ်းၵၢမ်ႇဝႃႈ မၼ်းတတ်းၽႃႈဝၢင်းပႅတ်ႈသဵင်ႈသဵင်ႈဝႃႈ။ ဢၼ်လၢႆးတတ်းမၼ်းၼၼ်ႉ သမ်ႉတေႁဵတ်းၸိူင်ႉႁိုဝ်လႃႇ ၼႂ်းၵႄႈဝေႇတၼႃႇလႄႈတၼ်ႇႁႃႇဝႃႈ။ ပေႃးဝေႇတၼႃႇ တုၵ်ႉၶဝေႇတၼႃႇ ၵူၼ်းႁဝ်းၼႆႉ မၼ်းၸိူဝ်းၵၼ်ပျေႃႇမူၼ်ႈသိူဝ်းၵၼ်ယဝ်ႉ တုၵ်ႉၶၼႆႉ မၼ်းပၢႆႈၵူႈၽၢႆႇၵူႈပၢႆးၼႃႇ။ မၼ်းၶႂ်ႈထူပ်းၶႂ်ႈၺႃးတုၵ်ႉၶၼႆႉ။ ပေႃးဝႃႈတုၵ်ႉၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ႁဝ်းမႃးၽိုၵ်းသၢင်ႈတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ တုၵ်ႉၶၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ ပေႃးပဵၼ်ၸိူင်ႉၼႆယဝ်ႉၼႆၸိုင် တၼ်ႇႁႃႇၼႆႉ မၼ်းၵိူတ်ႇလႆႈ။ တၼ်ႇႁႃႇဝႃႈၼႆႉ မၼ်းဢမ်ႇၵိူတ်ႇ ပေႃးႁဝ်းၶၢမ်ႇတုၵ်ႉၶ ၶၢမ်ႇၸဵပ်းလႆႈ။ ဢၼ်မၼ်းၵိူတ်ႇၼႆႉၵေႃႈ ပိူဝ်ႈဝႃႈ ႁဝ်းဢမ်ႇၶၢမ်ႇလႆႈၸဵပ်း ဢမ်ႇၶၢမ်ႇလႆႈတုၵ်ႉၶ။ ႁဝ်းမုင်ႈမွင်း ၶႂ်ႈလႆႈဢၼ်ၼႆႉဢၼ်ၼၼ်ႉ ႁဝ်းမုင်ႈမွင်း ၶႂ်ႈပဵၼ်ဢၼ်ၼႆႉဢၼ်ၼၼ်ႉလႄႈ မၼ်းၸင်ႇတေပဵၼ်တၼ်ႇႁႃႇ မၼ်းၸင်ႇတေပဵၼ်ဢုပႃႇတၢၼ်ႇ မၼ်းၸင်ႇတေပဵၼ်ၵၢမ်ႇ မၼ်းၸင်ႇတေပဵၼ်ၽဝမႂ်ႇ။ ပေႃးဝႃႈႁဝ်းတတ်းၽႃႈဝၢင်းပႅတ်ႈ လွင်ႈတၢင်းတုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁူမ်ၸူမ်းတႃႇတေယွမ်းႁပ်ႉမၼ်းလႆႈယူႇသေႇသေႇၼႆ တၼ်ႇႁႃႇၼႆႉ မၼ်းၸၢင်ႈႁဵတ်းၸိူဝ်ႉႁဵတ်းၵၢၼ်လႆႈဢႃႈ၊ မၼ်းတေတူၵ်းၶၢတ်ႇၵႂႃႇတီႈၼၼ်ႈၼႃႇ ၼႂ်းၵၢင်ၵႄႈတၼ်ႇႁႃႇလႄႈဝေႇတၼႃႇၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင်ၼႆႉ ဢဝိၸ်ႉၸႃႇၼၼ်ႉ မၼ်းတေပဵၼ်ႁိုဝ်ပႅတ်ႈလႃႇ။ ၵွပ်ႈပိူဝ်ႈဢဝ်ဢၼတ်ႉတဝိၸ်ႉၸႃႇ ၵိုၵ်းၸွမ်းယဝ်ႉလႄႈ ထမ်းမီးဢၼ်မၼ်းဢမ်ႇႁၼ်ၼၼ်ႉၼၼ်ႉၵေႃႈ မၼ်းၽိုၵ်းႁၼ်ၼႃႇ။ မၼ်းၽိုၵ်းႁၼ်ဝႃႈ ဢေႃႈ ၶၼ်ႇထႃႇတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်လူး မၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃဝူၼ်ႉဝၢင်းၸိူင်ႉၼၼ်ၼၼ်ႉ ႁွင်ႉဝႃႈ ဢၼတ်ႉတဝိၸ်ႉၸႃႇဝႃႈ။ ဢၼတ်ႉတဝိၸ်ႉၸႃႇၼႆႉ မၼ်းတေတိုၵ်းတေႃးပေႉ ဢဝိၸ်ႉၸႃႇတၢင်းႁၼ်ၽိတ်းၼၼ်ႉဝႃႈ။ ပေႃးဢဝိၸ်ႉၸႃႇလပ်းယဝ်ႉၼႆၵေႃႈ သင်ႇၶႃႇရၼႆႉၵေႃႈလပ်းဢႃႈ။ သင်ႇၶႃႇရလပ်းၼႆႉၸိုင် ၵွပ်ႈပိူဝ်ႈမၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇသင်ဢႃႈ၊ မၼ်းၸဵပ်းတုၵ်ႉၶတၢၼ်ႇႁိုဝ်ၼႆၵေႃႈ မၼ်းယင်းဝၢင်းလႆႈၼႆႉ မၼ်းပဵၼ်သင်ႇၶႃႇရလႆႈ။ ပေႃးဝႃႈသင်ႇၶႃႇရတူၵ်းၵႂႃႇယဝ်ႉၼႆၵေႃႈ ဝိၺ်ႇၺၢၼ်ႇၼႆႉၵေႃႈတူၵ်းၵႂႃႇ။ ၸႂ်ဝိၺ်ႇၺၢၼ်ႇဢၼ်ဝႃႈၼၼ်ႉ ဢၼ်ႁၵ်ႉတူဝ်ၵူဝ်တၢႆၼႆႉၵေႃႈ ဢမ်ႇမီးဢႃႈ။ ပေႃးဝိၺ်ႇၺၢၼ်ႇတူၵ်းၵႂႃႇယဝ်ႉၼႆၵေႃႈ ၼၢမ်ႇရုပ်ႈၼႆႉၵေႃႈတူၵ်းၵႂႃႇ။ ပေႃးၼၢမ်ႇရုပ်ႈလပ်းၵႂႃႇယဝ်ႉၼႆၵေႃႈ သလႃႇယတၼၼၼ်ႉၼႆၵေႃႈတူၵ်းၵႂႃႇ။ သလႃႇယတၼၼၼ်ႉ မၼ်းတိတ်းသဵင် တိတ်းႁၢင်ႈ တိတ်းဢၢႆ တိတ်းဢရသႃႇ တိတ်းတူဝ် တိတ်းၸႂ်ၼၼ်ႉၼႃႇ ႁွင်ႉဝႃႈ သလႃႇယတၼတူၵ်းၵႂႃႇ။ ပေႃးဝႃႈ သလႃႇယတၼ တူၵ်းၵႂႃႇယဝ်ႉၼႆၵေႃႈ ၽတ်ႉသ ဢၼ်လွင်ႈတၢင်းတုမ်ႉတိူဝ်ႉၼၼ်ႉၵေႃႈ တူၵ်းၵႂႃႇ။ ပေႃးၽတ်ႉသတူၵ်းၵႂႃႇယဝ်ႉၼႆၵေႃႈ ဝေႇတၼႃႇၼၼ်ႉၼႆၵေႃႈ တူၵ်းၵႂႃႇ။ ပေႃးဝေႇတၼႃႇတူၵ်းၵႂႃႇယဝ်ႉၵေႃႈ တၼ်ႇႁႃႇၼၼ်ႉၵေႃႈ တူၵ်းၵႂႃႇ။ ပေႃးတၼ်ႇႁႃႇတူၵ်းၵႂႃႇယဝ်ႉၼႆၵေႃႈ ဢုပႃႇတၢၼ်ႇ ဢၼ်ၸႂ်ၸပ်းၸႂ်ၸွႆးၼၼ်ႉၵေႃႈ တူၵ်းၵႂႃႇ။ ပေႃးတၼ်ႇႁႃႇ ဢုပႃႇတၢၼ်ႇတူၵ်းၵႂႃႇယဝ်ႉၼႆၵေႃႈ ၵၢမ်ႇ ဢၼ်ဝႃႈၼၼ်ႉ ၵုသူဝ်ႇ ဢၵုသူဝ်ႇၼၼ်ႉၵေႃႈ တူၵ်းၵႂႃႇ။ မၼ်းယူႇၼိူဝ် ၵုသူဝ်ႇ ဢၵုသူဝ်ႇ ဢၼ်ၼိပ်ႉပၢၼ်ႇၼႆႉ။ ဢၼ်မၼ်းပဵၼ်ၸိူင်ႉၼၼ်ၵႃႈ ပိူၼ်ႈႁွင်ႉဝႃႈ သၢႆၵိူတ်ႇသၢႆလပ်းၼၼ်ႉၼႃႇ ပတိၸ်ႉၸသမုပ်ႉပၢတ်ႈၼၼ်ႉ။ ဢဝိၸ်ႉၸႃႇၼိရေႃးထေႃး သင်ႇၶႃႇၼိရေႃးထႃႇၼႃႇ ဝိၺ်ႇၺၢၼ်ႇၼိရေႃးထေႃးၼၼ်ႉၼႃႇ ၼၢမ်းရုပ်ႈၼိရေႃးထႃႇၼၼ်ႉၼႃႇ သလႃႇယတၼၼိရေႃးထေႃးၼၼ်ႉၼႃႇ သလႃႇယတၼၼိရေႃးထႃႇၼၼ်ႉၼႃႇ ၽတ်ႉသၼိရေႃးထေႃး ၽတ်ႉသၼိရေႃးထႃႇ ဝေႇတၼႃႇၼိရေႃးထေႃး ဝေႇတၼႃႇၼိရေႃးထႃႇၼၼ်ႉၼႃႇ တၼ်ႇႁႃႇၼိရေႃးထေႃး တၼ်ႇႁႃႇၼိရေႃးထႃႇၼႃႇ ဢုပႃႇတႃႇၼိရေႃးထေႃး ဢုပႃႇတႃႇၼိရေႃးထႃႇၼၼ်ႉၼႃႇ ၵမ်ႇမၼိရေႃးထေႃး ၵမ်ႇမၼိရေႃးထႃႇၼႃႇ ၽဝၼိရေႃးထေႃး ၽဝၼိရေႃးထႃႇၼႃႇ ၸႃႇတိ ၸရႃႇ ပျႃႇထိ မရၼ ၸိူဝ်းၼႆႉၵေႃႈ လပ်းမူတ်းသုတ်းၵႂႃႇသဵင်ႈသဵင်ႈဢႃႈ။ ပေႃးမၼ်းလပ်းဢၼ်ၼိုင်ႈၵေႃႈ မၼ်းၵေႃႈလပ်းၵႂႃႇသဵင်ႈသဵင်ႈဢႃႈ။ ၵူၺ်းၵႃႈ တႃႇတေလပ်းမၼ်းလႆႈၼၼ်ႉၼႆၵေႃႈ ႁဝ်းတေလႆႈဢဝ် သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈၼႆႉ ပဵၼ်ပိူင်လူင်မၼ်း။ သမ်ႇမႃႇသင်ႇၵပ်ႉပၼႆႉ တၢင်းဝူၼ်ႉမၢၼ်ႇမႅၼ်ႈၼႆႉ ပဵၼ်ပိူင်လူင်မၼ်း။ တၢင်းႁၼ်မၢၼ်ႇမႅၼ်ႈၼႆႉ ႁၼ်သင်ၼႆ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ဝူၼ်ႉတူၺ်း တင်ႈတႄႇၸိဝ်ႉတေႃႇပၢႆတိၼ် ဢၼ်တီႈမၼ်းၵိူတ်ႇၶိုၼ်ႈမႃးၼႆႉ မၼ်းမီးဢၼ်လႂ်ၽွင်ႈ တီႈဝႃႈပဵၼ်ၶွင်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ႁဝ်းဢမ်ႇၸၢင်ႈၵႂႃႇၸီႉၵႂႃႇသင်ႇမၼ်းလႆႈ။ ယႃႇပေထဝ်ႈၵေႃႈထဝ်ႈတိၵ်းတိၵ်း၊ ယႃႇပေပဵၼ်ၵေႃႈပဵၼ်ယူႇတိၵ်းတိၵ်း၊ ယႃႇပေတၢႆၵေႃႈတေလႆႈတၢႆယူႇမၢၼ်ႇမၢၼ်ႇ။ ဢမ်ႇဢုပ်ႉပိူင်ႇလႆႈ။ သင်ဝႃႈဢုပ်ႉပိူင်ႇလႆႈတႄႉၼႆၸိုင် ယႃႇပေမၼ်းထဝ်ႈဢေႇပွၵ်ႈ၊ ႁႂ်ႈမၼ်းဢႃႇယု 15 16 ယူႇသေႇသေႇ၊ ႁႂ်ႈႁၢင်ႈလီႁၢင်ႈငၢမ်းယူႇသေႇသေႇ၊ ႁႂ်ႈမၢၵ်ႈမီးလီပဵၼ်ယူႇသေႇသေႇ၊ ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်ယူႇသေႇသေႇ ၵွပ်ႈပိူဝ်ႈဢမ်ႇပဵၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ မၼ်းဢမ်ႇၸႂ်ႈတူဝ်ၵဝ်ႇ၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉ လၢႆးမၼ်း မၼ်းမႃးတီႈတူဝ်ၵဝ်ႇႁဝ်း ဝူၼ်ႉၵႂႃႇဝူၼ်ႉမႃး ႁၼ်ၼမ်ယဝ်ႉၼမ်ထႅင်ႈ၊ ႁၼ်ၼမ်ၵႃႈလီၵႃႈၼၼ်ႉ ဝူၼ်ႉၼမ်ၵႃႈလီၵႃႈၼၼ်ႉ မၼ်းၽုတ်းပေႃႇမႃးၸိူင်ႉႁိုဝ်ၼႆၵေႃႈ ႁဝ်းဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်း လွင်ႈတူဝ်ၼၼ်ႉ။ ၵမ်းၼႆႉ မႃးလွင်ႈၸႂ်ၵေႃႈ ၸိူင်ႉၼၼ်ၼင်ႇၵဝ်ႇ။ ၸွင်ႇဝႃႈ တြႃးၼႆႉ မၼ်းလဵၼ်ႈလႄႇၵႂႃႇ ၵူႈၽၢႆႇၵူႈပၢႆး၊ ၵမ်းမႃးတူဝ် ၵမ်းမႃးၸႂ်။ ပေႃးမႃးၸႂ်ၼႆၵေႃႈ တူၺ်းတီႈၸႂ်ၵမ်းၼႆႉ။ ၸႂ်ၼႆႉ မၼ်းဝူၼ်ႉသင်ယူႇဢေႃႈၼႆ မၼ်းဝူၼ်ႉတၢင်းလင်ၵေႃႈ ႁႂ်ႈမၼ်းႁူႉဝႃႈ ဝူၼ်ႉတၢင်းလင်၊ မၼ်းဝူၼ်ႉလွင်ႈတၢင်းၼႃႈၼႆၵေႃႈ ႁႂ်ႈႁူႉဝႃႈ မၼ်းဝူၼ်ႉလွင်ႈတၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁူႉဝႃႈ မၼ်းဝူၼ်ႉသင်လႃးလႃး။ ဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ ႁႂ်ႈႁူႉဝႃႈ မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆ။ ဢၼ်ၼႆႉ ႁူႉဢၼ်တၼ်းၸွမ်းၸႂ်ၼႆႉ မၼ်းပဵၼ်ယူႇသေႇသေႇ။ တၢင်းလင်ပူၼ်ႉမႃးၵေႃႈ သုတ်းသဵင်ႈၵႂႃႇယဝ်ႉ မဝ်ၶိုၼ်းလႆႈ၊ တၢင်းၼႃႈၼၼ်ႉၵေႃႈ ယင်းဢမ်ႇပႆႇထိုင်တိူဝ်ႉ။ ဢၼ်မၼ်းႁၼ်ယူႇ ဝူၼ်ႉယူႇ မၼ်းၵေႃႈ မိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉ ယွၼ်ႉပိူဝ်ႈသင်ဢေႃႈၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႆၼႃႇ။ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ ၼၼ်ႉၼႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ။ ၸႂ်ၼႆႉၵေႃႈ ပဵၼ်ဢၼတ်ႉတ မၼ်းဢမ်ႇၸႂ်ႈၸႂ်ၵဝ်။ ၵႃႈၼႂ်းသၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူဝ်းၵၼ်မူၼ်ႈ ဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၵူဝ်။ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်း။ ဢုပဵၵ်ႉၶႃႇမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၶိုၼ်ႈ ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ၸႂ်ၵဝ်တီႈၶႃႈၼႃႇ ၵဝ်ၼႆႉၸဵပ်းၼႃႇ။ ဢၼ်ၼႆႉပဵၼ်ႁဵတ်ႇတုၵ်ႉၶ။ ဢၼ်ၸဵပ်းၼႆႉ ပဵၼ်ၽွၼ်းတုၵ်ႉၶ ႁွင်ႉဝႃႈ တုၵ်ႉၶသၸ်ႉၸႃႇ။ ဢၼ်ႁူဝ် ၶႃ မိုဝ်း တူဝ် တိၼ် ၸႂ်ၼၼ်ႉ ပဵၼ်သမုတယသၸ်ႉၸႃႇ။ ဢၼ်ဢၼတ်ႉတၼႆႉ ပဵၼ်မၵ်ႉၵသၸ်ႉၸႃႇ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးၸိူင်ႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ လွင်ႈၸဵပ်းလွင်ႈသႅပ်ႇၼၼ်ႉၼႆၵေႃႈ ဢၼ်ၼႆႉပဵၼ်သင်ၼႆ ပဵၼ်ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ဝေႇတၼႃႇၼၼ်ႉပဵၼ်ဢၼတ်ႉတဝႃႈ၊ ၸဵပ်းၼၼ်ႉပဵၼ်ဢၼတ်ႉတဝႃႈ။ ၸဵပ်းၼႆႉမၼ်းမီးဝႃႈ မၼ်းပဵၼ်ဝေႇတၼႃႇလႄႈ။ မိတ်ႉသႃႇတိတ်ႉထိၼႆႉ သမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ဝႃႈ၊ ၸႂ်ၵဝ် ၸဵပ်းၵဝ်ဝႃႈ။ မိတ်ႉသႃႇသင်ႇၵပ်ႉပၼၼ်ႉၼႆႉ သမ်ႉဝႃႈၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃလႄႈ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈၼႆႉ ဢၼ်ၼႆႉပဵၼ်တၢင်းဝူၼ်ႉၽိတ်းလႄႈ ႁၼ်ၽိတ်းဝႃႈ။ တၢင်းႁၼ်မၢၼ်ႇမႅၼ်ႈၼႆႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ တၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ႁဝ်းဢီႈဢၼ်ဢီႈၸိူဝ်းလွင်ႈ ႁဝ်းလူႇတၢၼ်းပၼ်ၽြႃး တြႃး သင်ႇၶႃႇယဝ်ႉ ဢမ်ႇဢဝ်ၶိုၼ်းယဝ်ႉ။ ပေႃးဢဝ်ၶိုၼ်း မၼ်းပဵၼ်ၵုသူဝ်ႇ မၼ်းတေပဵၼ်ၼီႈထႅင်ႈၼႆႉ။ ပေႃးပွႆႇဢဝ်ၵေႃႈ ၼႆႉပဵၼ်ၵုသူဝ်ႇၼႆႉ ဝူၼ်ႉၸိူင်ႉၼႆ မၼ်းတေလႆႈပဵၼ်ႁႅင်းၸႂ်ႁဝ်းလႄႈ တေလႆႈမီးလွင်ႈတၢင်းႁႃးထၢၼ်ႇႁၢၼ်ၼႆႉလႄႈ သိုပ်ႇယၢင်ႈၵႂႃႇ ငၢႆႈငၢႆႈလူမ်လူမ်ဢႃႈ။ ပေႃးဝႃႈႁဝ်းတူၺ်းၼႆႉ ၸၢမ်းတူၺ်းဢႃႈ၊ ပေႃးႁဝ်းၼိမ်ဝႆႉၼႆႉ ပေႃးႁဝ်းယိူၼ်ႉလႆႈတႄႉလီ ပေႃးဢမ်ႇၽိုၼ်ႉၼိုင်တႄႉ ပေႃးဝႃႈမၼ်းပေႃးၵႂႃႇယဝ်ႉၼႆႉ မၼ်းဝဝ်တူဝ်ဝဝ်ၸႂ်ၼႃႇ ၼွၼ်းၵေႃႈလပ်းလီၼႃႇ။ မိူဝ်ႈႁဝ်းႁဵတ်းၵႄႈၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ဢႃႈ။ ၵွပ်ႈပိူဝ်ႈသင်လႃႇ ၵိလေႇသႃႇၼႆႉ မၼ်းမိူၼ်ၶမ်းဢႃႈ။ မၼ်းမိူၼ်ၶမ်းၵႅၵ်ႉဢႃႈ၊ ၶမ်းပိူၼ်ႈဢဝ်ငိုၼ်းသႂ်ႇ ဢဝ်တွင်းသႂ်ႇၼၼ်ႉၼႃႇ။ ပေႃးဢမ်ႇၽဝ်တႄႉတႄႉၼႆႉ မၼ်းပႆႇလႆႈၶမ်းၸႅတ်ႈ။ ပေႃးမၼ်းၽဝ် ၽဝ် ၽဝ်တႄႉတႄႉၵေႃႈ ၶမ်း 1 ဝၢတ်ႇၵေႃႈ မၼ်းတေၵိုတ်း 1 ဝၢတ်ႇၼၼ်ႉၼႃႇ။ ဢၼ်ၵႅၵ်ႉဢၼ်ပွမ်မၼ်းၼႆႉ တေဢွၵ်ႇပႅတ်ႈသဵင်ႈသဵင်ႈဢႃႈ။ မိူၼ်ၼၼ်ၼင်ႇၵဝ်ႇ ႁဝ်းလူဝ်ႇၽဝ်ၼၼ်ႉၼႃႇၼေႃႈ။ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈၼၼ်ႉၼႃႇ။ လူမ်းၼႆႉ မၼ်းႁႅင်းၵိုဝ်လီၶႃႈၼၼ်ႉၼႃႇ၊ ၾႆးမၼ်းလုၵ်ႉလီၵိုဝ်လီၶႃႈၼၼ်ႉၼႃႇ၊ လိၼ်မၼ်းၶႅမ်ႈၵိုဝ်လီၶႃႈၼၼ်ႉၼႃႇ၊ ၼမ်ႉမၼ်းႁႅင်ႈလီၵိုဝ်လီၶႃႈၼၼ်ႉၼႃႇ။ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ၊ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈၼႆႉ ႁဝ်းႁဵတ်းၸိူင်ႉၼၼ်ၵွၼ်ႇ။ ပေႃးမၼ်းၽဝ်မူတ်းမူတ်းယဝ်ႉၼႆၵေႃႈ ၶမ်းၵေႃႈ မၼ်းတေမီးယူႇၶမ်းၼၼ်ႉၼႃႇ။ မၼ်းတေပဵၼ်ၶမ်းၸႅတ်ႈၼၼ်ႉၼႃႇ။ ၵိလေႇသႃႇၵေႃႈ မိူၼ်ၼၼ်ၼင်ႇၵဝ်ႇ၊ ႁဝ်းတေလႆႈၽဝ်ပႅတ်ႈသဵင်ႈသဵင်ႈဢႃႈ၊ ႁႂ်ႈမၼ်းလႆႈၶမ်းတႄႉၶမ်းၸႅတ်ႈၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႈႁူႉ ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆၵေႃႈ ႁႂ်ႈဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆး ယႃႇပေဝႃႈထိူင်း၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။